ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ယႃႇႁိုဝ်ႈသၢႆၸိူၵ်ႈႁိူဝ်းၶၢတ်ႇ ႁေႃးဝႆႉမိူဝ်ႈဝၼ်းထီႉ 26 လိူၼ်ဢေႇပရႄႇ ပီပုတ်ႉထသႃႇသၼႃႇ 2567 ဝႃႇ ပီၶရိတ်ႉ 2024 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇတၵ်းပယႃႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ၽိူဝ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ၽိူဝ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၼႆၵေႃႈ တူၺ်းတီႈၸႂ်ဢၼ်ၽူင်ႉၽူင်ႉပိဝ်ပိဝ် ပေႃးဝႃႈမၼ်းဢမ်ႇႁၼ်ၸဵပ်း မၼ်းဢမ်ႇႁၼ်တုၵ်ႉၶၼႆၼႆႉ ၵမ်ႈၼမ်ၼႆႉ မၼ်းတေၵႂႃႇတီႈ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဢၼ်ၼႆႉမၼ်းတေၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး တီႈၸႂ်ဢွၼ်တၢင်း။ ၸႂ်ႁဝ်းၼႆႉ မၼ်းမိူၼ်လိင်း ဝႅၼ်ၵိင်ႇၼိုင်ႈယဝ်ႉ ၸပ်းၵိင်ႇၼိုင်ႈ၊ ဝႅၼ်ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈႁေပွၵ်ႈ။ ၵူၺ်းၵႃႈ ႁဝ်းမီးၼႃႈတီႈပုၼ်ႈၽွၼ်း တႃႇတေႁူႉႁၼ်တၼ်းၸွမ်း ဢမ်ႇၸႂ်ႈဝႃႈတေၵႂႃႇ ဢုပ်ႉပိူင်ႇၽွင်းငမ်းမၼ်းလႆႈ၊ ဢမ်ႇၸႂ်ႈတေၵႂႃႇၸီႉသင်ႇမၼ်းလႆႈ။ ပေႃးဝႃႈမၼ်းႁိူဝ်ႉမႃးၼႆၵေႃႈ မၼ်းတေၵိုတ်းႁင်းၵူၺ်း။ ႁဝ်းလူဝ်ႇယူႇဝႆႉလႄႈ တူၺ်းႁႂ်ႈမၼ်းပဵၼ်ၵႂႃႇၶွင်မၼ်း၊ ယႃႇပေၸွမ်းမၼ်း၊ ယႃႇပေၶိုင်ပွင်ၵၢၼ် ၶႂ်ႈမၼ်းပဵၼ်မဵဝ်းၼၼ်ႉ ၶႂ်ႈမၼ်းပဵၼ်မဵဝ်းၼႆႉ ၶႂ်ႈဝူၼ်ႉၸိူင်ႉၼင်ႇၼႆ ၶႂ်ႈဝူၼ်ႉၸိူင်ႉၼင်ႇ တီႈဢၼ်ႁဝ်းၶႂ်ႈမၼ်းပဵၼ်ၼၼ်ႉ မၼ်းတိုၼ်းပဵၼ်လႆႈ။ တေလႆႈဝႃႈ မိူၼ်လိင်းဝႅၼ်ၵိင်ႇၼိုင်ႈယဝ်ႉ ၸပ်းၵိင်ႇၼိုင်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ၊ တေလႆႈဝႃႈ မိူၼ်မတ်ႉ လႄႈသင် ၼၼ်ႉၵေႃႈ မိူၼ်ၼင်ႇၶုၼ်ႇ မိူၼ်ၼင်ႇပိူၼ်ႈၶီႇလေႃႉ ၶီႇလူတ်ႉ ၶီႇၵႃးၼၼ်ႉၼႃႇ သမ်ႉပႆႇၺႃးတီႈ ၶုၼ်ႇမုၵ်ႉဝႆႉၼမ်လႄႈ ပေႃးမၼ်းႁေႃႈၵႂႃႇယဝ်ႉၼႆၵေႃႈ ၶုၼ်ႇမုၵ်ႉၼႆႉ မၼ်းပိဝ် မၼ်းၽူင်ႉ။ ပေႃးတေဢၢၼ်ႇၼပ်ႉ ၶုၼ်ႇမုၵ်ႉဢၼ်ဝႃႈၼၼ်ႉ မၼ်းယဝ်ႉပွၵ်ႈ။ သင်ဝႃႈ ပေႃးႁဝ်းတေၵႂႃႇၸွမ်း ၸႂ်တီႈဢၼ်မၼ်းပဵၼ်ယူႇၼႆႉ မၼ်းတိုၼ်းယဝ်ႉ မၼ်းသုတ်း မၼ်းသဵင်ႈပွၵ်ႈ။ ပိူင်တႅၵ်ႈမၼ်း ဢၼ်ၼႆႉၶဝ်ႈၸႂ်။ ၵေႃႈၼႆ ပိူင်တႅၵ်ႈထႅင်ႈဢၼ်ၼႆႉ မိူၼ်ၼင်ႇႁိူဝ်းဝႃႈ ပေႃးဝႃႈမၼ်းလႆၼႆႉ လူမ်းမၼ်းတေပတ်ႉၼႃႇ။ ယႃႇပေပဵၼ်ႁိူဝ်းၸိူၵ်ႈၶၢတ်ႇ။ ႁိူဝ်းတီႈဢၼ်မၼ်းမီးၸိူၵ်ႈမတ်ႉဝႆႉ ႁဝ်းဝႃႈ ႁိူဝ်းလႆၵေႃႈ ယႃႇပေၸိူၵ်ႈမၼ်းၶၢတ်ႇ။ ပေႃးဝႃႈမၼ်းလႆၵႂႃႇယဝ်ႉၼႆၵေႃႈ ၵမ်းလိုၼ်းသုတ်းမႃးၼႆၵေႃႈ လွင်ႈတၢင်းဢၼ်တႃႇတေတိုၵ်ႉႁႂ်ႈမၼ်းမႃး တႃႇတေတိုၵ်ႉႁႂ်ႈမၼ်းၼိမ်လႆႈၼၼ်ႉ ႁဝ်းၵေႃႈလူဝ်ႇလႆႈယူႇလႄႈ ႁၼ်သၽႃႇဝ ပိူင်တႄႉတီႈဢၼ်မၼ်းပဵၼ် ဢႃႇရမ်ႇမၼ ဢႃႇရူမ်ႇ ၼၼ်ႉၼႃႇ လႄႈၵေႃႈ ထၢတ်ႈႁူႉ ၼႆႉ မၼ်းတေႁၼ်မႃးႁင်းၵူၺ်း။ ႁဝ်းဢမ်ႇလူဝ်ႇၵႂႃႇၸွမ်းႁိူဝ်ႉ ၸွမ်းလႅၼ်ႈ ၸွမ်းသင်ႇ ယူႇလႄႈ ၼင်ႈလီလီ ယႃႇပေၶဵင်ႈ ယႃႇပေယၢၼ်း ယႃႇပေၽိုၼ်ႉ ယႃႇပေၼိုင် ယႃႇပေတူင်ႉ ယႃႇပေၶၢႆႉ ယႃႇပေယၢႆႈ ၼင်ႇလႄႈ ၸဵပ်းမၼ်းတေၵိူတ်ႇဝႆး ၼင်ႇလႄႈ တုၵ်ႉၶၼၼ်ႉတေၵိူတ်ႇဝႆး။ ဢၼ်ၼႆႉၵေႃႈ ႁဝ်းလူဝ်ႇတင်ႈလၵ်းႁႂ်ႈမၼ်းသိုဝ်ႈသိုဝ်ႈ။ မတ်ႉႁႂ်ႈမၼ်းဝႆႉလီလီ ယႃႇပေႁႂ်ႈၸိူၵ်ႈမၼ်းၶၢတ်ႇ။ မိူဝ်ႈလူမ်းထွင်းၽတ်ႉမႃး လၢႆၽၢႆႇလၢႆပၢႆး ထွင်းမႃးတၢင်းဢွၵ်ႇလႄႈသင်၊ ထွင်းမႃးတၢင်းတူၵ်းလႄႈသင်၊ ထွင်းမႃးတၢင်းႁွင်ႇလႄႈသင်၊ ထွင်းမႃးတၢင်းၸၢၼ်းလႄႈသင် မၼ်းၵေႃႈတေသၼ်ႇသၼ်ႇၶွၼ်းၶွၼ်း ၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ် ဝႅၼ်ၵိင်ႇၼိုင်ႈယဝ်ႉ ၸပ်းၵိင်ႇၼိုင်ႈ၊ ဝႅၼ်ဢၼ်ၼိုင်ႈယဝ်ႉ ၸပ်းဢၼ်ၼိုင်ႈ၊ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ႁဵတ်းပေႃး။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းတေၵႂႃႇၸွမ်း တီႈဢၼ်မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼႆၼႆႉ မၼ်းတေဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈ ႁဵတ်းပေႃး။ ၸွမ်းၵိုဝ်းၵေႃႈ ဢမ်ႇၵိုတ်း ဢမ်ႇလိုဝ်ႈမၼ်းလႆႈ။ ၵူၺ်းၵႃႈ ႁဝ်းမီးၼႃႈတီႈပုၼ်ႈၽွၼ်း တႃႇတေႁူႉႁၼ်တၼ်းၸွမ်း ၸႂ်တီႈဢၼ်မၼ်းပဵၼ် မိူၼ်ၼင်ႇ ၸႂ်တီႈဢၼ်မၼ်းၽူင်ႉပိဝ် ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၽူင်ႉပိဝ်လွင်ႈသင်ဢေႃႈၼႆ မၼ်းၽူင်ႉပိဝ်လွင်ႈတၢင်းလင်ႁႃႉ၊ ဢမ်ႇၼၼ်ၵေႃႈ ၽူင်ႉပိဝ်လွင်ႈတၢင်းၼႃႈႁႃႉ၊ ဢမ်ႇၼၼ်ၵေႃႈ ၽူင်ႉပိဝ် မီးၶွပ်ႇမီးလႅၼ်ႁႃႉ၊ ဢမ်ႇၼၼ်ၵေႃႈ ႁၼ်ယူႇလႄႈ ဢမ်ႇဝူၼ်ႉႁႃႉ၊ ဢမ်ႇၼၼ်ၵေႃႈ ဝူၼ်ႉယူႇလႄႈ သမ်ႉဢမ်ႇႁၼ်ႁႃႉ ၼႆၵေႃႈ ႁႂ်ႈႁဝ်းႁူႉတၼ်းၸွမ်းၸႂ် တီႈဢၼ်မၼ်းပဵၼ်ယူႇ။ လွင်ႈတၢင်းဢၼ်ၸႂ်ၽူင်ႉၸႂ်ပိဝ်ၼၼ်ႉ မၼ်းၽူင်ႉပိဝ် မၼ်းမီးလွင်ႈမၼ်း။ လွင်ႈၵူၼ်းၵေႃႉၼႆႉၵေႃႉၼၼ်ႉၼႆႉ လွင်ႈပိူၼ်ႈၼႆႉ လွင်ႈႁဝ်းၼႆႉ လွင်ႈၶဝ်ၼႆႉ လွင်ႈၵဝ်ၼႆႉ မၼ်းမီးၵၼ်ၼၼ်ႉၵူၺ်း မၼ်းဢမ်ႇမီးဢၼ်လႂ်ၼမ်။ ၸႂ်တီႈဢၼ်မၼ်းၽူင်ႉပိဝ်ပၼ်ၼၼ်ႉ ၵေႃႉၼိုင်ႈယဝ်ႉၸပ်းၵေႃႉၼိုင်ႈ၊ ၽူႈၼိုင်ႈယဝ်ႉၸပ်းၽူႈၼိုင်ႈ၊ ႁိူၼ်းၼိုင်ႈယဝ်ႉၸပ်းႁိူၼ်းၼိုင်ႈ၊ ဝၢၼ်ႈၼိုင်ႈယဝ်ႉၸပ်းဝၢၼ်ႈၼိုင်ႈ၊ မိူင်းၼိုင်ႈယဝ်ႉၸပ်းမိူင်းၼိုင်ႈ၊ ဢိူင်ႇၼိုင်ႈယဝ်ႉၸပ်းဢိူင်ႇၼိုင်ႈ၊ တီႈၼိုင်ႈယဝ်ႉၸပ်းတီႈၼိုင်ႈ၊ ပဵၼ်ၸိူင်ႉၼႆၵႂႃႇတိၵ်းတိၵ်း။ ယူႇၵႂႃႇလွင်ႈတၢင်းလင်ၼၼ်ႉလႄႈသင် ၵေႃႈလႆႈႁဝ်းသမ်ႉၶိုၼ်းမႃးဝူၼ်ႉထတ်းသၢင်တူၺ်းဝႃႈ ဢၼ်ႁဝ်းႁဵတ်းၵၢၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းႁဵတ်းၵၢၼ်တႃႇတေႁူႉႁၼ် ပၸ်ႉၸုပၼ်ႇ တီႈဢၼ်မၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ ဢၼ်တႄႉဢၼ်မၢၼ်ႇ ဢၼ်ၸိုဝ်ႈဢၼ်ၸႂ်ႈမၼ်းၼၼ်ႉ ဢၼ်မိူဝ်ႈလဵဝ်ၼႆႉ ႁဝ်းႁဵတ်းၵၢၼ်ဢၼ်လႂ်ယူႇၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵၢၼ်ဢၼ်ၼၼ်ႉ ၼႆႉႁွင်ႉဝႃႈ ၵၢၼ်ပၸ်ႉၸုပၼ်ႇ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၵေႃႈပိဝ်ၵႂႃႇၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈဢၼ်ၸႂ်မၼ်းၽူင်ႉမၼ်းပိဝ် ၵႃႈဝႃႈၵႃႈပဵၼ် ပိဝ်တၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဝူၼ်ႉထတ်းသၢင်တူၺ်းလီလီ။ တၢင်းလင်ပူၼ်ႉမႃးၼၼ်ႉ တင်ႈတႄႇမိူဝ်ႈၸဝ်ႉပူၼ်ႉမႃးလႄႈသင်၊ တင်ႈတႄႇမိူဝ်ႈဝႃးပူၼ်ႉမႃးလႄႈသင်၊ တင်ႈတႄႇဝူင်ႈပူၼ်ႉမႃးလႄႈသင်၊ လိူၼ်ပူၼ်ႉမႃးလႄႈသင်၊ ပီပူၼ်ႉမႃးလႄႈသင်ၼႆႉ မၼ်းၵေႃႈမီးယွင်ႈၵႂႃႇဝူၼ်ႉတေႃႇထိုင် ၸၢတ်ႈၼႃႈပူၼ်ႉမႃးလႄႈသင် ၸိူင်ႉၼၼ်။ သင်ဝႃႈလွင်ႈဢတိတ်ႈၵႃႇလပူၼ်ႉမႃးၼၼ်ႉၼႆႉ မၼ်းၵေႃႈသုတ်းသဵင်ႈၵႂႃႇယဝ်ႉ။ လွင်ႈလီလႄႈသင် လွင်ႈႁၢႆႉလႄႈသင် မၼ်းဢမ်ႇဢဝ်ၶိုၼ်းလႆႈ။ ယႃႇပေဢဝ်မႃးပဵၼ်လွင်ႈတၢင်းၼွင်ႇတႃႉ၊ ယႃႇပေဢဝ်မႃးပဵၼ်လွင်ႈတၢင်းဢၼ်ႁဵတ်းႁႂ်ႈႁဝ်းၽွင်ႈၶမ်ၸႂ်။ သင်ဝႃႈ တၢင်းလင်ပူၼ်ႉမႃးၼႆႉၵေႃႈ မၼ်းၵေႃႈပူၼ်ႉသုတ်းသဵင်ႈၵႂႃႇယဝ်ႉ။ ထုၵ်ႇလီဢဝ်မႃး ၶိုၼ်းမႃးဢုၼ်ႇမၼ်းမႂ်ႇ။ မၼ်းဢမ်ႇမီးၽွၼ်းလီ ဢမ်ႇမီးဢၵျူဝ်းသင်။ မိူၼ်ၼင်ႇၵူၼ်းတၢႆယဝ်ႉၼႆၵေႃႈ တေႁႂ်ႈပွၵ်ႈၶိုၼ်းမႃး ၶိုၼ်းၼႆၵေႃႈ မၼ်းဢမ်ႇပဵၼ်လႆႈ။ မိူၼ်ၼင်ႇၼမ်ႉလႆလူင်း ၸွမ်းၽႅၼ်ႇလိၼ်မိူင်းယဝ်ႉၼႆ တေပွၵ်ႈၵဵပ်းၶိုၼ်းမႃးၼမ်ႉၼၼ်ႉၼႆၵေႃႈ ဢမ်ႇပဵၼ်လႆႈ။ မိူၼ်ၼင်ႇဢၼ်ႁဝ်းၶီႈယဵဝ်ႈတူၵ်းသႂ်ႇထင်ၶီႈထင်ယဵဝ်ႈယဝ်ႉၼႆ ႁဝ်းတေပွၵ်ႈၶိုၼ်းမႃး ၵဵပ်းၵိၼ်ၶိုၼ်းၼႆၵေႃႈ မၼ်းဢမ်ႇပဵၼ်လႆႈၼႆ။ မၼ်းပဵၼ် ပေႃးတေဝႃႈၵေႃႈ ၼိုင်ႈ တေလႆႈဝႃႈပဵၼ်ၶွင်တၢႆၼႆၵေႃႈဝႃႈ၊ သွင်မႃးၼႆၵေႃႈ တေလႆႈဝႃႈပဵၼ်ၶွင်ဢၼ်မဵၼ် ဢၼ်တူႇ ဢၼ်ၼဝ်ႈ ဢၼ်ဢဵတ်ႇသဵတ်ႇ ဢၼ်လီဝူၺ်ႇ လီႁၢင်ႈ လီၸႃႉ ဢၼ်လီလူလီတူၺ်း ဢၼ်လီဝူၼ်ႉ လဵဝ်မႃးတီႉ မႃးၸိမ်း မႃးၵိၼ်မၼ်းႁေ မၼ်းမိူၼ်ၼၼ်။ လွင်ႈတၢင်းလင်ပူၼ်ႉမႃးၼၼ်ႉ ဝူၼ်ႉၼမ်ယဝ်ႉၵေႃႈ ဝူၼ်ႉၼမ်ထႅင်ႈ၊ ႁၼ်ၼမ်ယဝ်ႉၵေႃႈ ႁၼ်ၼမ်ထႅင်ႈ။ တိုၼ်းႁၼ်လႄႈ တိုၼ်းဝူၼ်ႉၼႆႉ ၶိုဝ်းမၼ်းငၢမ်ႇၵၼ်ၵႂႃႇတိၵ်းတိၵ်း။ မိူဝ်ႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၵမ်းလႂ်လႂ်ၼႆၵေႃႈ ဢၼ်ႁဝ်းဝူၼ်ႉၼၼ်ႉၼႃႇ ၵေႃႈၶမ်ႈၶိုၼ်းမႄးသွၼ်တူဝ်သွၼ်ၸႂ် ဢဝ်လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇၸူး၊ လွင်ႈတၢင်းဝူၼ်ႉဢၼ်မၢၼ်ႇမႅၼ်ႈၼၼ်ႉ ၶဝ်ႈၵႂႃႇၸူးဝူၼ်ႉၸွမ်း။ ၼႆႉႁွင်ႉဝႃႈ မၼ်းပဵၼ်ၵၢၼ်တိုၼ်ႇႁူႉယူႇၵပ်းပၸ်ႉၸုပၼ်ႇ တီႈဢၼ်မၼ်းပဵၼ်ယူႇ၊ ဢမ်ႇလူင်တူဝ်လိုမ်းၶိင်း၊ ႁူႉသင်ႁဵတ်းဢၼ်လႂ် ဝူၼ်ႉဢၼ်လႂ်ၵေႃႈ ပွင်ႇသႅင်လႅင်းၸႂ်ဢၼ်ၼၼ်ႉယူႇ။ ႁဝ်းဢမ်ႇဢုပ်ႉပိူင်ႇၽွင်ႈႁႂ်ႈမၼ်းလႆႈသေတႃႉၼႆၵေႃႈ ႁႂ်ႈႁူႉႁၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ်ယူႇ။ ယဝ်ႉၵေႃႈ ယွမ်းႁပ်ႉသၽႃႇဝပိူင်တႄႇ တီႈဢၼ်မၼ်းပဵၼ်ယူႇၼၼ်ႉ ၸွင်ႇမၼ်းပဵၼ်လွင်ႈတႄႉႁႃႉ ဢမ်ႇတႄႉႁႃႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်မႃးဝူၼ်ႉထတ်းသၢင်ၼၼ်ႉ မၼ်းပဵၼ်ၵၢၼ်ဝိပသ်သၼႃႇ။ ၵေႃႈၼႆ ယူႇတၢင်းလင် ဝူၼ်ႉယဝ်ႉၼႆ သမ်ႉမၼ်းသမ်ႉၶိုင်ပွင်ၵၢၼ် တႃႇတေဝူၼ်ႉတၢင်းၼႃႈ။ ၵမ်ႈၼမ်တႄႉ မၼ်းတေဢဝ်လွင်ႈတၢင်းလင် မႃးဝူၼ်ႉပဵၼ်လွင်ႈတၢင်းတုၵ်ႉၶၼႆႉ ပၢႆးၼမ်၊ လွင်ႈတၢင်းၶီၸႂ်မွင်ၸႂ်ၼႆႉ ပၢႆးၼမ်၊ လွင်ႈတၢင်းဢၼ်ပျေႃႇဢၼ်မူၼ်ႈသုၶၼၼ်ႉ ပၢႆးၵႄႇ။ ၵမ်းၼႆႉ လွင်ႈတၢင်းၼႃႈ တီႈဢၼ်ပႆႇထိုင်ၼၼ်ႉၼႆႉ ၵမ်ႈၼမ်ၼႆႉၵေႃႈ သမ်ႉဝူၼ်ႉၵႂႃႇၼင်ႇၵဝ်ႇ။ ဢၼႃႇၵၢတ်ႈတၢင်းၼႃႈၼၼ်ႉ တေပဵၼ်ႁိုဝ်၊ မိူဝ်ႈၽုၵ်ႈမႃးၼႆႉသင်၊ ဝူင်ႈၼႃႈမႃးၼႆႉသင်၊ လိူၼ်ၼႃႈမႃးၼႆႉသင်၊ ပီၼႃႈမႃးၼႆႉသင်၊ ၸၢတ်ႈၼႃႈမႃးၼႆႉသင်ၼႆႉ သမ်ႉၵႂႃႇယွင်ႈဝူၼ်ႉထိုင်ၸၢတ်ႈၼႃႈပုၼ်ႉ။ ဢၼ်ႁဝ်းဝူၼ်ႉလွင်ႈတၢင်းၼႃႈ တီႈဢၼ်ယင်းပႆႇထိုင်လိူဝ်ၼၼ်ႉ မၼ်းၵေႃႈမိူၼ်ၼင်ႇ ၵူၼ်းၼွၼ်းလပ်း မီးဢၵျူဝ်းသင်။ ၵမ်ႈၼမ်တႄႉ မၼ်းဢဝ်လွင်ႈတၢင်းၼႃႈၼၼ်ႉ မႃးဝူၼ်ႉပဵၼ်လွင်ႈတၢင်းသုၶ။ ၼႆႉ ပိူၼ်ႈဝႃႈ ၼွၼ်းၽၼ်ဢဝ်ၵေႃႈယဝ်ႉဢႃႈ၊ လွင်ႈဢၼ်တၢင်းမိူဝ်းၶႂ်ႈလႆႈၶႂ်ႈပဵၼ်ၼၼ်ႉ ၼွၼ်းၽၼ်ဢဝ်ဝႆႉလူး၊ ၼွၼ်းလပ်းဢဝ်ဝႆႉလူး။ တႃႇမၼ်းတေပဵၼ်တႄႉတႄႉ မၼ်းမီးပဵၼ်လႆႈၼၼ်ႉၼႃႇ ပွင်ႇဝႃႈၼၼ်ၼႃႇ။ ၵမ်ႈၼမ်ၼၼ်ႉ တႃႇႁဝ်းတေဢဝ်လွင်ႈတၢင်းၼႃႈ မႃးဝူၼ်ႉပဵၼ်လွင်ႈတၢင်းတုၵ်ႉၶ မၼ်းၼၼ်ႉ ပေႃးၶႂ်ႈမီး။ ၵူၼ်းႁဝ်းၼႆႉ မၼ်းမီးလွင်ႈတၢင်းဝႆႉဝႃႈ ပူၼ်ႉၵေႃႈပူၼ်ႉယဝ်ႉလူး ၸၢင်ႈႁဵတ်းႁိုဝ် လႆႈႁဵတ်းၽိတ်းဝႆႉၵေႃႈ ၵူၺ်းၵႃႈ လွင်ႈတၢင်းၼႃႈၼၼ်ႉၼႆႉၵေႃႈ တေႁဵတ်းႁႂ်ႈမၼ်းလီလိူဝ်သေဢွၼ် တွၼ်းလိူဝ်သေၵဝ်ႇ၊ တေႁႂ်ႈၶႅမ်ႉႁႂ်ႈလႅပ်ႈ ႁႂ်ႈတူဝ်တွၼ်းလိူဝ်ၵဝ်ႇ။ ၵူၺ်းၵႃႈ လွင်ႈတၢင်းဝူၼ်ႉဢၼ်မၼ်းဝူၼ်ႉၼၼ်ႉ ၵမ်ႈၼမ်ၼၼ်ႉ မၼ်းပဵၼ်လေႃးၵ မၼ်းဢမ်ႇၸႂ်ႈပဵၼ်လေႃးၵုတ်ႉတရႃႇ။ ၵူၼ်းႁဝ်းၼႆႉ ၵမ်ႈၼမ်ၼၼ်ႉ တႃႇတေဝူၼ်ႉဢဝ် တၢင်းၼႃႈၼၼ်ႉၼႆႉၵေႃႈ မုင်ႈမွင်းသူးတွင်း ၶႂ်ႈပဵၼ်ၼင်ႇယဝ်ႉဢႃႈ။ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ယဝ်ႉ တၢင်းၼႃႈၼၼ်ႉ။ တႃႇမၼ်းတေဝူၼ်ႉဢေႇ ပွင်ႇသႅင်လႅင်းသႂ်ၶေႃႈၼႆႉတႄႉ ဢမ်ႇပေႃးမီး။ မၼ်းတိုၼ်းယိုၼ်းယၼ်မၵ်းမၼ်ႈဝႃႈ တၢင်းၼႃႈၼႆႉ မၼ်းတိုၼ်းတေပဵၼ်လႆႈယူႇ။ ဢၼ်ၵဝ်ပႆႇလႆႈၼၼ်ႉၵေႃႈ ၵဝ်လူဝ်ႇၶတ်းၸႂ်ႁႂ်ႈမၼ်းလႆႈ၊ ဢၼ်ၵဝ်ဢမ်ႇပႆႇပျေႃႇၼၼ်ႉၼႆႉၵေႃႈ ၵဝ်တေလႆႈၶတ်းၸႂ်ႁႂ်ႈမၼ်းပျေႃႇ။ ဢၼ်ၵဝ်ဢမ်ႇပႆႇထိုင်ၼၼ်ႉၼႆႉၵေႃႈ ၵဝ်တေၶတ်းၸႂ်ႁႂ်ႈမၼ်းထိုင်။ ဢၼ်ၵဝ်မီးလွင်ႈတၢင်းသၼ်ႇတႃႉၵၢင်ၸႂ် လွင်ႈတၢင်းသူးတွင်းမုင်ႈမွင်းဝႆႉၼၼ်ႉ ၼင်ႇႁိုဝ်မၼ်းပေႃးတေတဵမ်ထူၼ်ႈ လီလီငၢမ်းငၢမ်း ဢၼ်ၵဝ်ၶႂ်ႈလႆႈ ဢၼ်ႁၢင်ႈလီႁၢင်ႈငၢမ်းလႄႈသင် ဢၼ်ၵဝ်ၶႂ်ႈလႆႈဝၢၼ်ႈၶႂ်ႈလႆႈမိူင်း ၶိုၼ်းၼၼ်ႉလႄႈသင်ၼႆႉ မၼ်းမိူၼ်ၼင်ႇၵူၼ်းၼွၼ်းလပ်းၼႃႇ။ ၵမ်ႈၼမ်ၵူၼ်းၼႂ်းလေႃးၵၼႆႉ မၼ်းဝူၼ်ႉလွင်ႈတၢင်းဢၼ်ပျေႃႇလေႃးၵၼႆႉ မၼ်းတေယုမ်ႇဝႃႈ မိူဝ်ႈၼႆႉဢမ်ႇလႆႈၵေႃႈ မိူဝ်ႈၽုၵ်ႈၵေႃႈ တေႁၢႆႉလိူဝ်ၵဝ်ႇယဝ်ႉၼႆ ၼႆႉ ဢမ်ႇပေႃးသုၶႂ်ႈမီးဢႃႈ။ ပေႃးဝႃႈမၼ်းမီးၼႆ မၼ်းပဵၼ်တြႃး။ ပေႃးယုမ်ႇယမ်ဝႃႈ တၢင်းလင်ပူၼ်ႉမႃးၼႆႉၵေႃႈ မၼ်းတေမီးဢၵျူဝ်းသင် လိူဝ်သေတုၵ်ႉၶဝႆႉ။ တၢင်းၼႃႈၼၼ်ႉၼႆႉၵေႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၵေႃႈ လိူဝ်သေတုၵ်ႉၶဝႆႉၼႆႉ မၼ်းဢမ်ႇမီးဢၼ်လႂ်။ တႃႇမၼ်းတေပွင်ႇၸႅင်ႈလႅင်းၸႂ် ဢၼ်တီႈဝႃႈမႃးၼၼ်ႉၼႆႉ ဢမ်ႇပေႃးၶႂ်ႈမီး။ ၼႂ်းပၢၵ်ႇပုၼ်ႈၼႆႉ 99.9 ၼႆႉ လႆႈဝႃႈမၼ်းဢမ်ႇမီး လိူဝ်သေ ပိူဝ်ႇသဵၼ်ႇလဵဝ်ၵူၺ်းဢႃႈ မၼ်းတေမီးၵေႃႈ တီႈဝႃႈဢမ်ႇမီးသဵင်ႈသဵင်ႈၼႆႉၵေႃႈ မၼ်းသမ်ႉၽင်ႁၢႆႉ တီႈတႄႉတႄႉ မၼ်းတိုၼ်းဢမ်ႇမီးၼၼ်ႉၼႃႇ။ ပေႃးဝႃႈၼၼ်ၼႃႇ ပေႃးႁဵတ်းၵၢၼ်တြႃးၼႆႉ ပေႃးႁဝ်းပိၼ်ႈၽွၼ်းလွင်ႈတၢင်းဝူၼ်ႉႁဝ်းယဝ်ႉၼႆၸိုင် ဢၼ်ၼႆႉၵေႃႈ မၼ်းၵေႃႈပဵၼ်တြႃးၼႆ။ သင်ဝႃႈၵူၼ်းႁဝ်းၼႆႉ ၵေႃႈႁႂ်ႈဝၢၼ်တၼ်းၸွမ်း တီႈဢၼ်မၼ်းပဵၼ်ယူႇၼၼ်ႉၼႃႇ။ မၢင်ပွၵ်ႈၼႆႉ ႁဝ်းၼင်ႈၵႂႃႇယဝ်ႉၼႆၸိုင် မၼ်းၸဵပ်းၼႆႉ မၼ်းတုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယူႇ ၸိူင်ႉၼႆလႄႈသင် ၼၼ်ႉၵေႃႈ ၸႂ်မၼ်းၽူင်ႉယူႇၼၼ်ႉလႄႈသင်ၼႆႉ တီႈဢၼ်မၼ်းပဵၼ် တီႈမၼ်းႁဵတ်းၵၢၼ်ယူႇ တိုင်းဝၼ်းတိုင်းဝၼ်းၼႆႉ မၼ်းမိူၼ်ၶိူင်ႈၸၢၵ်ႈ တီႈမၼ်းပၼ်ႇယူႇသေႇသေႇ။ ၵူၺ်းၵႃႈ မၼ်းမႃးသေတႃႉၼႆၵေႃႈ ႁဝ်းသမ်ႉဢမ်ႇဝူၼ်ႉ။ ၼႆႉပွင်ႇဝႃႈ ႁဝ်းႁၼ်ယူႇ ၵူၺ်းၵႃႈ ႁဝ်းဢမ်ႇဝူၼ်ႉ။ မၢင်ပွၵ်ႈ ႁဝ်းဝူၼ်ႉယူႇ ၵႃႈဝႃႈၵႃႈပဵၼ်ၼႆ ပေႃးဢမ်ႇႁူႉၸၵ်းႁၼ်ၵမ်းလဵဝ်။ ဢၼ်ႁၼ်ယူႇလႄႈ မၼ်းဢမ်ႇဝူၼ်ႉ ပိူင်ၼိုင်ႈ၊ ဢၼ်ဝူၼ်ႉယူႇၼႆႉ သမ်ႉဢမ်ႇႁၼ် ၵေႃႈသမ်ႉပိူင်ၼိုင်ႈ။ ပေႃးပဵၼ်ၼၼ်ၼၼ်ႉ မၼ်းမိူၼ်ၼင်ႇၵူၼ်းတႃမွတ်ႇဝႃႈ ႁွင်ႉဢဝိၸ်ႉၸႃႇ။ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉ ဢၼ်လႂ်ပဵၼ်ႁိုဝ်ၵေႃႈဢမ်ႇႁူႉ ႁၼ်ၵႂႃႇၵႃႈဝႃႈၵႃႈပဵၼ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢမ်ႇမီးပၵ်းမီးပိူင် ဢမ်ႇမီးၶွပ်ႇမီးလႅၼ် ဢမ်ႇႁူႉၸၵ်းဢိမ်ႇဝိူဝ်ႇၸၢၼ်ႈ ၼႆႉႁွင်ႉဝႃႈ ဝွတ်ႈ ၵႂၢမ်းပႃႇလိႁွင်ႉဝႃႈ ဢဝိၸ်ႉၸႃႇ။ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉ။ ၵမ်းၼႆႉ သီႇမႃးၼႆႉ ၸႂ်မၼ်းၽုင်ႇယူႇ ၵႃႈဝႃႈၵႃႈပဵၼ် မိူဝ်ႈႁူလူင်ငဝ်ႈပိုင်းမၼ်းၼႆႉၵေႃႈ ႁဝ်းႁူႉႁၼ်တၼ်းၸွမ်းမၼ်းယူႇ မိူဝ်ႈမၼ်းပႆႇၽုင်ႇတႄႉတႄႉၼၼ်ႉၼႃႇ။ ပေႃးဝႃႈမၼ်းထိုင်တီႈၸဵပ်းၵေႃႈမီးမႃး ၸႂ်ၵေႃႈပိဝ်မႃး ဝူၼ်ႉၵေႃႈပေႃးဢမ်ႇတၼ်း ႁၼ်ၵေႃႈပေႃးဢမ်ႇတၼ်းဝူၼ်ႉ ဝူၼ်ႉၵေႃႈပေႃးဢမ်ႇတၼ်းႁၼ်ၼႃႇ။ သင်ဝႃႈမၼ်းႁူႉတူဝ်ၸိူင်ႉၼၼ်ၼႆၵေႃႈ လႆႈဝႃႈလီၼင်ႇၵဝ်ႇ။ ဢၼ်မၼ်းႁၼ်လႄႈ ဢမ်ႇဝူၼ်ႉ သမ်ႉဢမ်ႇႁူႉတူဝ်၊ ဢၼ်မၼ်းဝူၼ်ႉယူႇ သမ်ႉဢမ်ႇႁၼ်ၵေႃႈ သမ်ႉဢမ်ႇႁူႉတူဝ်ၼႆႉ မၼ်းၼႃႇ မၼ်းလိူဝ်ၸႂ်ၼႃႇ။ မၼ်းၸႂ်ႈဝႃႈ မၼ်းႁဵတ်းၵၢၼ်သင်ၼၼ်ႉၼႃႇ ပွင်ႇဝႃႈၼၼ်ၼႃႇ။ မၼ်းမိူၼ်ၼင်ႇဢဝိၸ်ႉၸႃႇ မိူၼ်ၼင်ႇၵူၼ်းတႃမွတ်ႇဢႃႉ။ ပေႃးဝႃႈမၼ်းၽုင်ႇပိဝ် ၵႃႈဝႃႈၵႃႈပဵၼ်ၵေႃႈ ယင်းႁူႉဝႃႈမၼ်းၽုင်ႇပိဝ်ယူႇ ဢမ်ႇတၼ်းၶိုတ်းမၼ်းလႆႈ၊ မၼ်းႁၼ်ယူႇၼႆၵေႃႈ ပေႃးဢမ်ႇတၼ်းဝူၼ်ႉၼႃႇ။ ၵွပ်ႈပိူဝ်ႈမၼ်းႁၼ်ၼႃႇၼႃႇၼႆ ဝူၼ်ႉၵေႃႈ ပေႃးဢမ်ႇၶႂ်ႈၸပ်းဢႃႉ။ ပေႃးပွင်ႇဝႃႈၼႆၼႆ ယွၼ်ႉပွင်ႇဝႃႈ ႁဝ်းယင်းမီးၺၢၼ်ႇယူႇ။ ပေႃးႁူႉႁၼ်မိူၼ်ၼၼ်ၼႃႇ။ ၵွပ်ႈပိူဝ်ႈသင်လႃႇၼႆ ၶေႃႈၵမ်းၼိုင်ႈသုတ်းမႃးၼႆႉ မၼ်းတေလႆႈမီးၶေႃႈထၢမ်ဢၼ်ၼႆႉဢွၵ်ႇမႃး။ ယွၼ်ႉပိူဝ်ႈသင်ၼႆ ၵွပ်ႈပိူဝ်ႈသင်ၼႆ ပေႃးပဵၼ်တၢၼ်ႇၼႆႉတၢၼ်ႇၼၼ်ႉ ၸႂ်ၼႆႉ ပေႃးဢမ်ႇၵုမ်းထိင်း ၸီႉသင်လႆႈလႃးလႃး ပေႃးဢမ်ႇတၼ်းမၼ်းလႃးလႃး မၼ်းပဵၼ်ႁိုဝ်မႃးၵေႃႈ မၢင်ပွၵ်ႈၵေႃႈ ဝူၼ်ႉပေႃးဢမ်ႇတၼ်းၼႃႇ၊ မၢင်ပွၵ်ႈႁၼ်ပေႃးဢမ်ႇတၼ်းဝူၼ်ႉၼႃႇ၊ တႄႉလိူဝ်ဢူၵ်းလိူဝ်ၸႂ်ၼႃႇၼႆ ယွၼ်ႉပိူဝ်ႈသင်လႃႇၼႆ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ်မႃးၼႆၸိုင် မၼ်းၵေႃႈထုၵ်ႇဢႃႉ။ တႃႇတေႁူႉႁၼ်သၽေႃးပိူင်တႄႉ တီႈဢၼ်မၼ်းပဵၼ်ယူႇၼၼ်ႉၼႆႉ မၼ်းတေလႆႈ ထမ်းမီးၵေႃႈႁၼ် ႁွင်ႉဝႃႈ သမ်ႇမႃႇတိတ်ႉထိ၊ ထမ်းၸႂ်ႈၵေႃႈႁူႉ ႁွင်ႉဝႃႈ သမ်ႇမႃႇသင်ႇၵပ်ႉပ။ ပေႃးမၼ်းႁၼ်ၸိူင်ႉၼၼ်ၵွၼ်ႇ မၼ်းၸင်ႇတေပဵၼ်ၵၢၼ်ဢၼ်ႁဝ်း မႃးၼင်ႈလပ်းတႃၽႃႇဝၼႃႇႁႃၼႆႉ ၵွပ်ႈပိူဝ်ႈဝႃႈ ၸႂ်တီႈဢၼ်မၼ်းပဵၼ်ယူႇ တီႈဢၼ်မၼ်းႁူႉယူႇ တီႈဢၼ်ဝူၼ်ႉတၢင်းလင်လႄႈသင် တီႈဢၼ်ဝူၼ်ႉတၢင်းၼႃႈလႄႈသင် တီႈဢၼ်ဝူၼ်ႉလႄႈသင် တီႈဝူၼ်ႉယူႇၼၼ်ႉလႄႈသင် တီႈတိုၼ်းဝူၼ်ႉလႄႈတိုၼ်းႁၼ် ပေႃးဢမ်ႇတၼ်းယူႇၼၼ်ႉလႄႈသင်ၼႆႉ ၵွပ်ႈပိူဝ်ႈဝႃႈ ပၢၵ်ႇႁူဝ်ၸႂ်ဢၼ်ၼၼ်ႉၼႃႇ ၸႂ်ဢၼ်ႁူႉၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ တီႈယဝ်ႉယဝ်ႉ တီႈၵမ်းလိုၼ်းသုတ်းမႃးၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ပေႃးတေတၢႆၵေႃႈ ဢမ်ႇၸႂ်ႈႁႃႉၶွင်ႁဝ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈ။ တၢႆၵေႃႈ တိူင်းမၼ်းတၢႆ မၼ်းတၢႆမႃး ဢမ်ႇႁူႉၵႃႈႁိုဝ်ဢႃႉ။ ပေႃးမၼ်းပဵၼ်ၶွင်ႁဝ်းတႄႉ မၼ်းဢမ်ႇလူဝ်ႇတၢႆ သမ်ႉတေတၢႆယူႇလူး။ ၵေႃႈပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ တၢင်းလင်ပူၼ်ႉမႃးၵေႃႈ ပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းလႄႈ မၼ်းၸင်ႇတေတၢႆၵိူတ်ႇမိူဝ်ႈလဵဝ်ဢႃႉ။ တၢင်းၼႃႈၼၼ်ႉၼႆ သမ်ႉတေလႆႈတၢႆဢဝ်ၵိူတ်ႇထႅင်ႈၵေႃႈ ၵွပ်ႈပိူဝ်ႈႁင် ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းလႄႈပဵၼ်ၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆ ပေႃးႁူႉႁၼ်တၼ်းၸွမ်းလွင်ႈၸႂ်ႁဝ်းၼႆ ပေႃးႁဝ်းတေႁဵတ်းၵၢၼ်တြႃးၼႆ ႁဵတ်းၵၢၼ်ဝိပသ်သၼႃႇ ႁဵတ်းၵၢၼ်တႃႇတေၸုၼ်ႉ ရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉၼႆၵေႃႈ ႁဝ်းၵေႃႈတေႁတ်းၸုၼ်ႉမႃး။ ထိုင်တီႈႁဝ်းၵေႃႈႁူႉဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းလူးၼႆၼႆ ႁဝ်းၵေႃႈတေႁတ်းၸုၼ်ႉမႃး ၸႂ်ၼၼ်ႉ မၼ်းပဵၼ်ဢၼတ်ႉတလူးၼႆ ၼႆပွင်ႇဝႃႈ လွင်ႈတၢင်းၸႂ်တီႈဢၼ်မၼ်းပဵၼ်ယူႇၼၼ်ႉ ပေႃးတေဝူၼ်ႉလွၵ်းလွၵ်းလၢႆလၢႆၵူၺ်းၼႆ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းလူး။ ယွၼ်ႉပိူဝ်ႈသင်ၼႆ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းလုၵ်ႉတီႈလႂ်မႃး မၼ်းသမ်ႉပဵၼ်သင်ၼႆ ယွၼ်ႉပိူဝ်ႈသင်ၼႆ မၼ်းဢမ်ႇၸႂ်ႈၶွင်ႁဝ်း ဢၼ်ဝႃႈၼၼ်ႉ။ ပေႃးႁဝ်းဢမ်ႇႁူႉလွင်ႈမၼ်းတႄႉတႄႉၼႆၵေႃႈ ႁဝ်းဝၢင်းၵေႃႈ လႃႈလီႈဝၢင်းၵႂႃႇၸိူင်ႉၼၼ် မၼ်းဢမ်ႇဝၢင်းတႄႉတႄႉ မၼ်းဢမ်ႇတတ်းတႄႉတႄႉ တိုၼ်းဝၢင်းၵေႃႈ တိုၼ်းသေလၢႆဢႃႉ မၼ်းဢမ်ႇႁတ်းတတ်းတႄႉ။ ပေႃးႁဝ်းသိုပ်ႇဝူၼ်ႉသိုပ်ႇႁၼ်ၵႂႃႇ လွင်ႈၸႂ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၼႆပွင်ႇဝႃႈ ႁဝ်းႁတ်းၸုၼ်ႉတႄႉ။ ဢၼ်ႁဝ်းဢမ်ႇပွင်ႇၼႆၵေႃႈ ႁဝ်းၵေႃႈတေမေႃပွင်ႇမႃးဢိတ်းဢိတ်း။ ဢၼ်ႁဝ်းပွင်ႇမႃးဢိတ်းဢိတ်းယဝ်ႉၼႆၵေႃႈ ႁဝ်းၵေႃႈတေၵွႆႈၵွႆႈပွင်ႇမႃးၼမ်ၼမ်။ ဢၼ်ႁဝ်းပွင်ႇမႃးၼမ်ၼမ်ယဝ်ႉၼႆၵေႃႈ ႁဝ်းၵေႃႈတေပွင်ႇမႃးတႄႉတႄႉ။ ဢၼ်ႁဝ်းပွင်ႇမႃးတႄႉတႄႉယဝ်ႉၼႆၵေႃႈ ႁဝ်းၵေႃႈတေလႆႈႁတ်းၸုၼ်ႉ ႁတ်းႁတ်း။ ပေႃးပဵၼ်ၼၼ်မႃး လွင်ႈၽွၼ်းလီဢၵျူဝ်း ဢၼ်တႃႇမၼ်းတေၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းတေႁတ်းၸုၼ်ႉသေမႃး။ ၵွပ်ႈပိူဝ်ႈဝႃႈ မၼ်းမီးယၢင်ႇၼႃႇ ဢၼ်တီႈမၼ်းႁဵတ်းႁႂ်ႈႁဝ်းတိတ်းၸပ်းၵပ်း ဢၼ်ႁဝ်းႁၵ်ႉတူဝ်ၵူဝ်တၢႆၼႆႉ ၵွပ်ႈပိူဝ်ႈႁဝ်းယင်းတိုၵ်ႉမီးလွင်ႈတၢင်းယုမ်ႇဝႆႉဝႃႈ ပဵၼ်ၸႂ်ၵဝ် ပဵၼ် ပဵၼ်ဢသၢၵ်ႈၶွင်ၵဝ်။ ဢမ်ႇမီးၽႂ်လူး ဢၼ်ႁၵ်ႉတူဝ်ၵူဝ်တၢႆၼႆႉ ၵေႃႉလႂ်ၵေႃႈ တိုၼ်းႁၵ်ႉတူဝ်ၵူဝ်တၢႆ မူတ်းမူတ်းသဵင်ႈသဵင်ႈဢႃႈ။ ဢမ်ႇဝႃႈတူဝ်သတ်ႉတဝႃႇ ဢမ်ႇဝႃႈလွင်ႈပဵၼ်ပီပဵၼ်သၢင် ဢၼ်ဝႃႈဢမ်ႇႁၵ်ႉတူဝ်ၵူဝ်တၢႆၼႆႉ ဢမ်ႇမီး။ တိုၼ်းမီးလွင်ႈတၢင်းႁၵ်ႉတူဝ်ၵူဝ်တၢႆ မူတ်းမူတ်းသဵင်ႈသဵင်ႈဢႃႈ။ လွင်ႈတၢင်းဢၼ်ဝႃႈမႃး လွင်ႈၸႂ် ဢၼ်ဝႃႈၼၼ်ႉ ပေႃးတေဢဝ်ၼႂ်းၵၢၼ်ဝိပသ်သၼႃႇ တေဢဝ်ၼႂ်းၵၢၼ်သတိပထၢၼ်ႇဝႃႈၼႆၵေႃႈ မၼ်းတိုၼ်းပဵၼ်ၼႂ်း ၸိတ်ႉတႃႇၼုပသ်သၼႃႇ သတိပထၢၼ်ႇၵမ်းလဵဝ်။ လွင်ႈတီႈၸႂ် တီႈဢၼ်ႁဝ်းဝႃႈမႃးၼႆႉ ဝူၼ်ႉလွင်ႈၸႂ်ၵူၺ်းၼႆၵေႃႈ မၼ်းပဵၼ် ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ။ ၵေႃႈၼႆ ပေႃးလွင်ႈၸႂ်ပူၼ်ႉၵႂႃႇယဝ်ႉၼႆ မိူၼ်ၼင်ႇႁိူဝ်း မၼ်းၵွႆးၵွႆးၼိမ်မႃး။ ၵေႃႈၵႃႈ ပေႃးမၼ်းၼိမ်မႃးယဝ်ႉၼႆၵေႃႈ လူမ်းဢၼ်တီႈမၼ်းမႃးတၢင်းဢွၵ်ႇ ပွင်ႇတၢင်းတူၵ်း မႃးတၢင်းႁွင်ႇ ပွင်ႇတၢင်းၸၢၼ်းၼၼ်ႉၼႆ မၼ်းၵွႆးၵွႆးဝွႆးၵႂႃႇ။ ၵေႃႈၼႆ ပေႃးမၼ်းၵွႆးၵွႆးဝွႆးၵႂႃႇယဝ်ႉ ၵွႆးၵွႆးၼိမ်မႃးယဝ်ႉၼႆၵေႃႈ ၸိူၵ်ႈမၼ်းၼႆႉ ၵွႆးၵွႆးၶဵင်ႇမႃး။ ၵေႃႈၼႆ ပေႃးၸိူၵ်ႈမၼ်းၵွႆးၵွႆးၶဵင်ႇမႃး မၼ်းၽတ်ႉၵႂႃႇတၢင်းဢွၵ်ႇ ၽတ်ႉၵႂႃႇတၢင်းတူၵ်း ၽတ်ႉၵႂႃႇတၢင်းႁွင်ႇ ၽတ်ႉၵႂႃႇတၢင်းၸၢၼ်းယဝ်ႉၼႆ မၼ်းသိုဝ်ႈသႅတ်ႈဢႃႈ မၼ်းၼႆႉ။ ၵေႃႈၼႆ ပေႃးမၼ်းသိုဝ်ႈသႅတ်ႈမႃးယဝ်ႉၼႆ ၸဵပ်းဢၼ်ဝႃႈၼၼ်ႉ မၼ်းပေႃႇၶိုၼ်ႈပဵၼ်မႃး။ မၼ်းတေမႃးတီႈတူဝ်ႁဝ်းၵမ်းၼႆႉ။ မိူဝ်ႈဢၼ်ႁဝ်းပႆႇႁၼ်ၸဵပ်းၼႆႉ မၼ်းတေၵႂႃႇတီႈၸႂ်။ မိူဝ်ႈဢၼ်ႁဝ်းႁၼ်ၸဵပ်းမႃးယဝ်ႉၼႆႉ မၼ်းတေမႃးတီႈတူဝ်ၵမ်းၼႆႉ။ တီႈဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်ႁဝ်းဢေႃႈ ပဵၼ်ႁူဝ်ႁဝ်းဢေႃႈ ပဵၼ်မိုဝ်းႁဝ်းဢေႃႈ ပဵၼ်ၶႃႁဝ်းဢေႃႈ ပဵၼ်တူဝ်ႁဝ်းဢေႃႈ ဢၼ်ဝႃႈၼၼ်ႉ။ သင်ဝႃႈဢဝ်တႃၼိူဝ်ႉတူၺ်းတၢင်းၼွၵ်ႈၼႆၵေႃႈ မၼ်းၵေႃႈတေၸႂ်ႉၶၢဝ်းယၢမ်းႁိုင်ၼိုင်ႈ ၸႂ်ႉၶၢဝ်းယၢမ်းပဵၼ်ပီ ပဵၼ်လိူၼ်မၼ်းၼႃႇ တႄႉဝႃႈပဵၼ်ပီမၼ်းၼႃႇ ဢၼ်တေမီးလွင်ႈတၢင်းယုမ်ႇယမ်ႁပ်ႉဝႃႈ ၵဝ်ၼႆႉထဝ်ႈမႃးယဝ်ႉၼေႃႈ တၢင်းၸဵပ်းတၢင်းပဵၼ်ၵေႃႈ ၵွႆးၵွႆးၼမ်မႃးယဝ်ႉၼေႃႈ ၵဝ်ၼႆႉၸမ်တၢႆမႃးယဝ်ႉၼေႃႈ ၼႆၼႆႉ တၢၼ်ႇႁဝ်းတေမေႃယွမ်းႁပ်ႉဢၼ်လႂ် ဢၼ်ဝႃႈၼၼ်ႉၼႆႉ ဢမ်ႇပေႃးၶႂ်ႈမီး။ ႁဝ်းၵေႃႈယင်းတိုၵ်ႉယုမ်ႇဝႃႈ ႁဝ်းၼႆႉတိုၵ်ႉၼုမ်ႇမူတ်းတိၵ်းတိၵ်း ႁဝ်းဢမ်ႇပႆႇပဵၼ်ယေႃးၵႃႇသင်ငၢႆႈငၢႆႈ ႁဝ်းဢမ်ႇပႆႇတၢႆငၢႆႈငၢႆႈ။ ဢၼ်ၼႆႉ ဢၼ်လွင်ႈတၢင်းဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းဝူၼ်ႉၽိတ်းဝႆႉၼႆႉ မၼ်းတိုၼ်းပဵၼ်သၽႃႇဝၶွင်မၼ်းယူႇယဝ်ႉၼၼ်ႉ လွင်ႈဢၼ်မီးလွင်ႈတၢင်းယုမ်ႇၸိူင်ႉၼၼ်ၼၼ်ႉ။ ၵေႃႈလႆႈသင်ဝႃႈ ဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈ ဝူၼ်ႉဢၼ်မၢၼ်ႇမႅၼ်ႈ တူၺ်းၶဝ်ႈသွၵ်ႈၵႂႃႇႁႃယဝ်ႉၼႆၸိုင် သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆၼႆႉ ႁဵတ်းသင်သမ်ႉတေႁႂ်ႈမၼ်းထဝ်ႈ ႁဵတ်းသင်မၼ်းၼုမ်ႇဝႆႉသေႇသေႇ ပဵၼ်ႁၢင်ႈလီႁၢင်ႈလဝ်းဝႆႉ မိူၼ်ၵၼ်ၵူႈၵေႃႉ။ ႁူယႃႇပေႁႂ်ႈမၼ်းၼူၵ်ႇလႄႈ တႃယႃႇပေႁႂ်ႈမၼ်းမူဝ်းလႄႈ ၶဵဝ်ႈယႃႇပေႁႂ်ႈမၼ်းဝၢင်ႈလႄႈ ၼိူဝ်ႉၼင်ယႃႇပေႁႂ်ႈမၼ်းႁဵဝ်ႇလႄႈ ႁႂ်ႈမၼ်းလၢၼ်ႉၵၢၼ်ႇမီးႁႅင်းဝႆႉသေႇသေႇလႄႈ ႁႂ်ႈမၼ်းပဵၼ်လႆႈ။ သင်ဝႃႈႁဝ်းဢဝ်တႃၼိူဝ်ႉတႅၵ်ႈတူၺ်းၼႆၸိုင် ၼႆၵေႃႈ မၼ်းတိုၼ်းပဵၼ်လႆႈ။ ဢၼ်ဝႃႈ ဢႃႇယုဢသၢၵ်ႈႁဝ်းၼမ်မႃးၼႆႉ မၼ်းတေၼုမ်ႇမႃး မၼ်းပဵၼ်လႆႈ။ ဢသၢၵ်ႈႁဝ်းၼမ်မႃးယဝ်ႉၼႆႉ ပၢႆးယူႇလီႁဝ်းသမ်ႉတေၼမ်မႃးၸွမ်းၼႆႉ မၼ်းၵေႃႈဢမ်ႇပဵၼ်လႆႈ။ ပေႃးဢႃႇယုဢသၢၵ်ႈၼမ်မႃးၼႆႉ ယေႃးၵႃႇၵေႃႈၼမ်မႃး မၼ်းၵိူင်းမႃးယဝ်ႉဢႃႈ။ ၵေႃႈလႄႈ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းပူတ်ႇ ၵိူတ်ႇၶိုၼ်ႈမႃးၼႂ်းတူဝ်ႁဝ်းယဝ်ႉၼႆႉ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆၸိုင်ၼႆႉ ႁဝ်းလူဝ်ႇသင်ႇမၼ်းလႆႈ ယႃႇပေမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈၼေႃႈ။ ပေႃးတေတူၺ်းၶဝ်ႈၵႂႃႇလီလီ ဢၼ်ဝႃႈၼၼ်ႉ ၸဵပ်းၼႆႉ မၼ်းဢမ်ႇၸႂ်ႈဝႃႈမီးပဵၼ်ၶိုၵ်ႉ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း။ ႁဝ်းသမ်ႉမီးလွင်ႈတၢင်းယုမ်ႇၽိတ်းလႄႈဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် တိၵ်းတိၵ်းၼႃႇ။ ပေႃးမီးလွင်ႈတၢင်းယုမ်ႇၽိတ်းလႄႈဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၵေႃႈ လွင်ႈတၢင်းဝူၼ်ႉၽိတ်းၵေႃႈမႃးၸွမ်းဢႃႈ။ ၵေႃႉၼိုင်ႈၵေႃႈ ၼိုင်ပၼ်ၼႆ ၽိုၼ်ႉပၼ်ၼႆ ၶၢႆႉပၼ်ၼႆ ပိုတ်ႇတႃၼႆ မိုၼ်းတႃၼႆ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆၼႆႉ မၼ်းတေမီးၵူႈၸိူဝ်ႉၵူႈလွင်ႈ မႆႈပူၼ်ႉၼႃႇ ၵတ်းပူၼ်ႉၼႃႇ မၼ်းတေဝၢင်းမႃး။ ၵွပ်ႈပိူဝ်ႈသင်ၼႆၼႆႉ ႁဵတ်းသင်ၼႆ သမ်ႉဝႃႈဢမ်ႇၸႂ်ႈတူဝ်ႁဝ်းၼႆၼႆႉ ဢၼ်ၼႆႉႁဝ်းၵေႃႈ သမ်ႉလႅင်းၵႂႃႇယဝ်ႉဝႃႈ ပဵၼ်တႄႉႁႃႉ ဢမ်ႇပဵၼ်တႄႉႁႃႉၼႆၵေႃႈ ႁၼ်ၼမ်ၼမ် ဝူၼ်ႉၼမ်ၼမ် ဝူၼ်ႉၼမ်ၼမ် ႁၼ်ၼမ်ၼမ် ဢၼ်ႁၼ်လႄႈဢၼ်ဝူၼ်ႉ ဢၼ်ဝူၼ်ႉလႄႈဢၼ်ႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ် ပေႃးႁၼ်လူဝ်ႇလႆႈဝူၼ်ႉ ပေႃးဝူၼ်ႉလူဝ်ႇလႆႈႁၼ် ဢၼ်ၼႆႉႁဝ်းသမ်ႉၶိုၼ်းပွၵ်ႈမႃးတူၺ်းၼႂ်းၵႃႇယ တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်ဝႃႈႁူဝ်ႁဝ်း ၶႃႁဝ်း မိုဝ်းႁဝ်း တူဝ်ႁဝ်း ဢၼ်ဝႃႈၼၼ်ႉ မၼ်းမီးတီႈလႂ်ၼႆ တင်ႈတႄႇႁဝ်းမႃးပတိသၼ်ႇထေႇၵေႃႈ မၼ်းဢမ်ႇမီး ဢမ်ႇပႆႇမီးႁူဝ်တိူဝ်ႉ ဢမ်ႇပႆႇမီးမိုဝ်းတိူဝ်ႉ ဢမ်ႇပႆႇမီးၶႃတိူဝ်ႉ တူဝ်ႁဝ်းပဵၼ်ႁိုဝ်ၵေႃႈ ဢမ်ႇပႆႇႁူႉ။ မၼ်းတိုၵ်ႉ ယင်းဢမ်ႇပႆႇမီးၶႃ မီးမိုဝ်း မီးတူဝ်တိူဝ်ႉၼႃႇ။ မိူဝ်ႈမႃးတႄႇပတိသၼ်ႇထေႇၼၼ်ႉ ၵွႆးၵွႆးယႂ်ႇမႃး လိူၼ်သွင်လိူၼ်သၢမ်လိူၼ် ၸင်ႇတေႁူႉလူး၊ ၸင်ႇတေမီးႁူဝ်မႃး ၸင်ႇတေမီးမိုဝ်းၽုတ်းဢွၵ်ႇမႃး ၸင်ႇတေမီးၶႃၽုတ်းဢွၵ်ႇမႃး။ ႁိုင်ပဵၼ်ႁိုင်မႃးၼႆ ၸင်ႇတေႁူႉဝႃႈ ပဵၼ်တူဝ်ပူႇဢႃႈ တူဝ်မႄႈဢႃႈ၊ ၸင်ႇတေၵွႆးၵွႆးပဵၼ်မႃးလူး၊ ဢမ်ႇမီးယၢင်ႇတႄႉၼႃႇ။ ၸင်ႇတေၵိူတ်ႇမႃးယႂ်ႇမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၸင်ႇတေမီးႁူဝ် မီးၶႃ မီးမိုဝ်းၼႃႇ။ မိူဝ်ႈဢမ်ႇပႆႇၵိူတ်ႇမႃးတိူဝ်ႉတႄႉ မိူဝ်ႈၵိူတ်ႇမႃးမႂ်ႇမႂ်ႇၵေႃႈ ၶဵဝ်ႈဢမ်ႇပႆႇမီးတိူဝ်ႉလူး၊ ယူႇယူႇယႂ်ႇမႃးလႆႈလႆႈ ၸင်ႇတေမီးၶဵဝ်ႈဢွၵ်ႇမႃးၼႆၼႃႇ။ ၶူၼ်ႁူဝ်ၼႆႉ ၵွႆးၵွႆးၼမ်မႃး၊ ၼမ်ဢဝ်ၵွႆးၵွႆးလမ်မႃး၊ လမ်ဢဝ်ၵွႆးၵွႆးႁွၵ်ႇမႃးၼႃႇ။ ပေႃးတေဝႃႈတႄႉ ၵမ်းၼႆႉ ထိုင်တီႈမိူဝ်ႈတၢႆမႃးၼႆႉ ပေႃးဢမ်ႇပိူၼ်ႈၽင်ဢဝ်ၽဝ်ဢႃႈ မၼ်းၵေႃႈႁၢႆမူတ်းယဝ်ႉ၊ မၼ်းဢမ်ႇမီးယဝ်ႉဢႃႈ။ ႁဝ်းဝႃႈ ႁူဝ်ၵေႃႈဢမ်ႇမီး မိုဝ်းၵေႃႈဢမ်ႇမီး ၶႃၵေႃႈဢမ်ႇမီးဢႃႈ။ ပေႃးဢဝ်ၼင်ဢွၵ်ႇ တင်းမူတ်းတင်းသဵင်ႈၼႆႉၵေႃႈ မီးၼိူဝ်ႉၼႆႉ။ ပေႃးဢဝ်ၼိူဝ်ႉဢွၵ်ႇၼႆႉၵေႃႈ မီးဢဵၼ်ၼႆႉ၊ ပေႃးဢဝ်ဢဵၼ်ဢွၵ်ႇၵေႃႈ မီးလုၵ်ႇၼႆႉ၊ ဢမ်ႇမီးသင်ယဝ်ႉဢႃႈ။ ပေႃးၽဝ်ပႅတ်ႈၼႆႉ ၽင်ပႅတ်ႈၼႆႉၵေႃႈ မၼ်းၵေႃႈပဵၼ်ဢေႃးၸႃႇၶွင်လိၼ်ၵႂႃႇ၊ ထၢတ်ႈလိၼ်ၵေႃႈသူင်ႇၶိုၼ်း ထၢတ်ႈလိၼ်ထၢတ်ႈၼမ်ႉၵေႃႈ ၸိုမ်းၶဝ်ႈၵႂႃႇၼႂ်းထၢတ်ႈၼမ်ႉ၊ ထၢတ်ႈၾႆးၵေႃႈ လူႉလႅဝ်ၵွႆၽင်ၵႂႃႇ။ ထၢတ်ႈၼမ်ႉၼႆႉၵေႃႈ ပဵၼ်ပိူဝ်ႉပဵၼ်ယၢင်ၼႆ ပဵၼ်ၼွင်ၼႆ ဢွၵ်ႇမႃးၼၼ်ႉၼႃႇ။ ထိုင်တီႈၵမ်းလိုၼ်းသုတ်းမႃး ထိုင်တီႈတၢႆမႃးၼႆႉၵေႃႈ ဢမ်ႇမီးသင်ၵႂႃႇၸွမ်းႁဝ်းတႄႉ။ ဢၼ်ႁဝ်းမေႃဝူၼ်ႉထတ်းသၢင်လွင်ႈဝႃႈ ယွၼ်ႉပိူဝ်ႈသင်ၼႆ မၼ်းပဵၼ်ၼႆလႃႇ၊ ယွၼ်ႉပိူဝ်ႈဝႃႈ တူဝ်ႁဝ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်တီႈဢၼ်ႁဝ်းပိုင်ႈဢိင် ၸူဝ်ႈၵႅပ်ႉၸူဝ်ႈၶၢဝ်း။ ၵမ်းလိုၼ်းသုတ်းမႃးၼႆႉၵေႃႈ တေလႆႈသူင်ႇၶိုၼ်း ထၢတ်ႈလိၼ်ၼမ်ႉလူမ်းၾႆးသဵင်ႈသဵင်ႈ။ ဢမ်ႇမီးဢၼ်လႂ်တီႈဝႃႈပဵၼ်ၶွင်ႁဝ်းတႄႉ လိူဝ်သေလွင်ႈတၢင်းလီလႄႈ လွင်ႈတၢင်းႁၢႆႉၼၼ်ႉၼႃႇ ဢၼ်လီၵႂႃႇၸွမ်းႁဝ်းၼၼ်ႉ လိူဝ်သေၼၼ်ႉၼႆႉ ဢမ်ႇမီးဢၼ်လႂ်ထႅင်ႈ။ ဢၼ်ႁဝ်းမေႃဝူၼ်ႉထတ်းသၢင် လွင်ႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး တီႈတူဝ်ၼၼ်ႉၼႃႇ ထိုင်တီႈၵမ်းလိုၼ်းသုတ်းမႃးၼႆႉ မၼ်းဢမ်ႇၸႂ်ႈတူဝ်ႁဝ်းၼႃႇၼႆႉ ပေႃးႁဝ်းပွင်ႇၵေႃႈပွင်ႇထႅင်ႈ ႁဝ်းဝူၼ်ႉၵေႃႈဝူၼ်ႉထႅင်ႈ ၼမ်ၵေႃႈၼမ်ထႅင်ႈ ၼႆႉႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ။ ဢၼ်ႁဝ်းဢမ်ႇပွင်ႇၵေႃႈ မၼ်းတေပွင်ႇမႃးလွႆးလွႆး၊ ဢၼ်ႁဝ်းပွင်ႇမႃးဢိတ်းဢိတ်းၼႆႉၵေႃႈ မၼ်းတေၵွႆႈၵွႆႈပွင်ႇမႃးၼမ်ၼမ်၊ ဢၼ်ႁဝ်းပွင်ႇမႃးၼမ်ၼမ်ယဝ်ႉၼႆႉ မၼ်းတေၵွႆႈပွင်ႇမႃးတႄႉတႄႉ။ ပေႃးပွင်ႇမႃးတႄႉတႄႉယဝ်ႉၼႆႉၵေႃႈ မၼ်းတေႁတ်းတႄႉတႄႉ၊ ႁတ်းၸုၼ်ႉဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆႉၵေႃႈ မၼ်းၶႂ်ႈၸဵပ်းတီႈလႂ် ပူတ်ႇတီႈလႂ် မိူၺ်ႈတီႈလႂ် ၵူၼ်ႉတီႈလႂ်ၵေႃႈ ၶွင်ဝႃႈမၼ်းဢမ်ႇၸႂ်ႈၶွင်ႁဝ်းၼႆႉ ႁဝ်းၵေႃႈတေဢမ်ႇႁၵ်ႉတူဝ်ၵမ်းၼႆႉ။ ပေႃးတေႁဵတ်းတၢင်းလီ တေႁဵတ်းၵၢၼ်ဝိပသ်သၼႃႇၼႆႉၼႆၵေႃႈ ႁဝ်းၵေႃႈတေဢမ်ႇႁၵ်ႉတူဝ်ၵူဝ်တၢႆဢႃႈ။ ဢၼ်ႁဝ်းႁၵ်ႉတူဝ်ၵူဝ်တၢႆၼႆႉၵေႃႈ ပိူဝ်ႈႁဝ်းမီးလွင်ႈတၢင်းယုမ်ႇဝႆႉပဵၼ်ႁဝ်းတိၵ်းတိၵ်းၼၼ်ႉၼႃႇ။ တူဝ်ပိူၼ်ႈ တူဝ်ႁဝ်း တူဝ်ၶဝ် တူဝ်ၵဝ် တိၵ်းတိၵ်းၼၼ်ႉၼႃႇ။ ပေႃးဢမ်ႇမီးတူဝ်ပိူၼ်ႈ ဢမ်ႇမီးတူဝ်ႁဝ်း ဢမ်ႇမီးတူဝ်ၶဝ် ဢမ်ႇမီးတူဝ်ၵဝ်ၵေႃႈ မၼ်းၵေႃႈဢမ်ႇၸႂ်ႈတူဝ်ႁဝ်းၼႃႇ။ ဢၼ်ၼႆႉ ၼႂ်းၵႃႇယႃႇၼုပသ်သၼႃႇ သတိပထၢၼ်ႇ ၼႂ်းပရမတ်ႉ ဢမ်ႇၸႂ်ႈဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ ၼႂ်းပႆ ၼႂ်းယၢင်ႈ ၼႂ်းလုၵ်ႉ ၼႂ်းၼင်ႈ ၼႂ်းၼွၼ်း ဢမ်ႇၸႂ်ႈ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ လႆႈတင်းၸိတ်ႉတႃႇၼုပသ်သၼႃႇ သတိပထၢၼ်ႇ သမ်ႉလႆႈပႃးၼႂ်း ၵႃႇယႃႇၼုပသ်သၼႃႇ သတိပထၢၼ်ႇ တီႈဢၼ်ႁဝ်းၼင်ႈလပ်းတႃၼႆႉ ယၵ်ႉတူၺ်းၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ၼႆႉႁဝ်းလႆႈၼႂ်း ၵႃႇယႃႇၼုပသ်သၼႃႇ သတိပထၢၼ်ႇ ၵမ်းလဵဝ်ဢႃႈ။ ၵမ်းၼႆႉ သၢမ်မႃးၼႆႉ ပေႃးမႃးဝူၼ်ႉထတ်းသၢင်တူၺ်းလီလီ 1 ဝၼ်း 1 ဝၼ်းပူၼ်ႉၵႂႃႇ၊ 1 ဝူင်ႈ 1 ဝူင်ႈပူၼ်ႉၵႂႃႇ၊ 1 လိူၼ် 1 လိူၼ်ပူၼ်ႉၵႂႃႇ၊ 1 ပီ 1 ပီပူၼ်ႉၵႂႃႇ။ မၢင်ၶိင်ႇမၢင်ၶၢဝ်း မၢင်ဝၼ်းၵေႃႈလီ၊ မၢင်ၶိင်ႇမၢင်ၶၢဝ်း မၢင်ဝၼ်းၼႆႉၵေႃႈ သိူဝ်းပျေႃႇမူၼ်ႈ၊ မၢင်ၶိင်ႇမၢင်ၶၢဝ်း မၢင်ယၢမ်းၼႆႉၵေႃႈ လီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်း မၢင်ယၢမ်းမၢင်ပွၵ်ႈၼႆႉၵေႃႈ လီလူႇလူႇ ဢမ်ႇလီလူႇလူႇ။ ဢၼ်ၼႆႉမၼ်းပဵၼ်ထမ်ႇမတႃႇၶွင်လေႃးၵ။ ဝူၼ်ႉထတ်းသၢင်တူၺ်း 1 ဝၼ်း ဝၼ်းပူၼ်ႉမႃးၼၼ်ႉ ၸွင်ႇမၼ်းမိူၼ်ၵၼ်။ တၢင်ႇၼႂ်ၸဝ်ႉမႃးၼႆႉ မၼ်းပဵၼ်ပိူင်ၼိုင်ႈဢႃႈ၊ တၢင်ႇဝၼ်းမႃးၼႆႉ မၼ်းပဵၼ်ပိူင်ၼိုင်ႈဢႃႈ၊ လႃႈဝၼ်းမႃးၼႆႉ မၼ်းပဵၼ်ပိူင်ၼိုင်ႈဢႃႈ။ ႁဝ်းဝႃႈ ၵၢင်ၼႂ်ၸဝ်ႉမႃးၼႆႉၵေႃႈ မၼ်းၶႂ်ႈၵတ်းမႃးၼႃႇ။ ႁဝ်း မၼ်းၶႂ်ႈယဵၼ် ၶႂ်ႈၵတ်းမႃးၼႃႇ။ လႄႈသင် ယႃႇထိုင်ၵၢင်ဝၼ်းမႃးၼႆႉ ႁဝ်းမႆႈဢဝ်ၼႃႇ။ ထိုင်လႃႈဝၼ်းမႃးၼႆႉ ႁဝ်း တေဝႃႈမႆႈတႄႉၵေႃႈဢမ်ႇၸႂ်ႈ၊ ၵတ်းတႄႉၵေႃႈသမ်ႉဢမ်ႇၸႂ်ႈ။ မၼ်းၵေႃႈပေႃးပဵၼ်ယဝ်ႉၼႃႇ။ ဢၼ်ယဵၼ်ၼႃႇ မိူဝ်ႈၵၢင်ၼႂ်ၸဝ်ႉ ပဵၼ်သုၶဝေႇတၼႃႇၼႃႇ။ ဢၼ်ၵၢင်ဝၼ်းမိူဝ်ႈၸဝ်ႉၼႆႉ မၼ်းမႆႈၼႃႇၼႆႉ ပဵၼ်တုၵ်ႉၶဝေႇတၼႃႇၼႃႇ။ ဢၼ်ပၢႆးလႃႈၼႆႉ မႆႈၵေႃႈဢမ်ႇၸႂ်ႈ၊ ၵတ်းၵေႃႈဢမ်ႇပဵၼ်ၼႆႉ ၶွင်ပေႃးမႆႈၼႆႉၵေႃႈ မႆႈၼႆႉၵေႃႈ သမ်ႉၺႃးၽတ်ႉလူမ်းၵေႃႈ မၼ်းၵေႃႈသၵ်းသႃႇလႄႈ ဢၼ်မိူဝ်ႈၵၢင်ဝၼ်းၼႃႇ။ တၢင်ႇဝၼ်းၼႆႉ ၼမ်ႉႁိူဝ်ႇၼမ်ႉၶႆး ပေႃးယွႆႉပေႃးလႆလူး မၼ်းမႆႈၼၼ်ႉၼႃႇ။ ဢၼ်မၼ်းမႆႈၼၼ်ႉ မၼ်းပဵၼ်တုၵ်ႉၶ။ ဢၼ်မၼ်းၵတ်းမႆႈၼၼ်ႉ ပဵၼ်ဢုပဵၵ်ႉၶႃႇ။ ဢၼ်မၼ်းယဵၼ်ဝႆႉ ၵတ်းၼႃႇၵေႃႈဢမ်ႇၸႂ်ႈ မႆႈၼႃႇၵေႃႈဢမ်ႇၸႂ်ႈ ၼႆႉႁွင်ႉဝႃႈပဵၼ်သုၶၼႃႇ။ တေႃႈၼင်ႇၶိင်ႇၶႃႈၶၢဝ်းယၢမ်း ၵၢင်ၼႂ်ၸဝ်ႉလႄႈသင် ၵၢင်ဝၼ်းလႄႈသင် ဝၢႆးဝၼ်းမႃးလႄႈသင် ၼႆႉၵေႃႈ ဝေႇတၼႃႇၼႆႉ မၼ်းၵေႃႈလႅၵ်ႈလၢႆႈၶၢႆႉၵႂႃႇၼႃႇ။ တေလႆႈဝႃႈပဵၼ်ၶွင်ႁဝ်းယူႇႁႃႉ ဢၼ်ဝေႇတၼႃႇဢၼ်ဝႃႈၼၼ်ႉ ၵဝ်လိူၵ်ႈလႆႈယူႇႁႃႉ။ မၼ်းၶႂ်ႈႁဵတ်းၸိူင်ႉႁိုဝ် ပေႃးမၼ်းမႆႈမႃးၼႆႉ ဢၼ်ပျေႃႇဢၼ်မူၼ်ႈ ဢၼ်ယဵၼ်ၼႆတႄႉၵေႃႈ မၼ်းၵေႃႈဢမ်ႇလူဝ်ႇဢႃႈ။ ၵၢင်ၼႂ်ၸဝ်ႉမႃး တေပိုတ်ႇၽတ်ႉလူမ်းၼႆၵေႃႈ မၼ်း ၸိူင်ႉၼႆ မၼ်းၵေႃႈယဵၼ်ယူႇယဝ်ႉၼႃႇ။ ဝႃႈတႄႉတႄႉၵေႃႈ ၶႂ်ႈမၼ်း ယႃႇပေၵတ်းပူၼ်ႉ ယႃႇပေမႆႈပူၼ်ႉၼႃႇ ႁႂ်ႈယဵၼ်ဝႆႉ။ ၼႂ်းၸႂ်တႄႉ ၶႂ်ႈပဵၼ်ၼၼ်ၼႃႇ။ ထိုင်တီႈမိူဝ်ႈပဵၼ်ၵၢင်ဝၼ်းမႃးယဝ်ႉၼႆႉ မၼ်းမႆႈမၼ်းႁွၼ်ႉ ႁဵတ်းၸိူင်ႉႁိုဝ်ၵေႃႈလႆႈ ဢဝ်ဝီးၽတ်းၵေႃႈလႆႈ ၽတ်းလူမ်းၵေႃႈလႆႈ ၵႂႃႇယူႇငဝ်ႈမႆႉၵေႃႈလႆႈ ႁဵတ်းၸိူင်ႉႁိုဝ်ၵေႃႈ ယင်းတိုၵ်ႉမႆႈယူႇတိၵ်းတိၵ်း။ ပၢႆႈၸိူင်ႉႁိုဝ်ၵေႃႈ ဢမ်ႇပူၼ်ႉမၼ်းလႆႈ၊ ယူႇတီႈႁူမ်ႈၵေႃႈမႆႈ၊ ယူႇတီႈတူၼ်ႈမႆႉၵေႃႈမႆႈ၊ ယူႇတီႈလႂ်သေဢမ်ႇဝႃႈၵေႃႈ ယင်းတိုၵ်ႉမႆႈယူႇ။ ၵွပ်ႈပိူဝ်ႈႁဝ်းၶႂ်ႈႁႂ်ႈမၼ်းႁၢႆ ၶႂ်ႈႁႂ်ႈမၼ်းႁၢႆမႆႈ၊ ပိူဝ်ႈဝႃႈ ၶိင်ႇၶႃႈၶၢဝ်းယၢမ်းမၼ်းလူင်မႆႈၵေႃႈ မႆႈၵႂႃႇ။ ၵေႃႈၼႆ ၵေႃႈၵွႆႈၸၢႆႉမႃးလွႆးလွႆးဢေႃႈ။ ပေႃးထိုင်ၶမ်ႈမႆႈယဝ်ႉၼႆၵေႃႈ ဢၼ်မႆႈၼႆႉႁၢႆၵႂႃႇ။ ပေႃးမိူဝ်ႈၵၢင်ဝၼ်းၼႆႉ ၶႂ်ႈဢၢပ်ႇၼမ်ႉပဵၼ် 10 ပွၵ်ႈၵေႃႈ မၼ်းတိုၵ်ႉမႆႈယူႇဢႃႈ၊ မိူဝ်ႈဢၢပ်ႇတႄႉယဵၼ်ယူႇ။ ပေႃးႁႅင်ႈယဝ်ႉ သမ်ႉမႆႈၶိုၼ်းၼင်ႇၵဝ်ႇ။ ၵူၺ်းၵႃႈ ပေႃးလႃႈဝၼ်းမႃး ၶမ်ႈမႃးၼႆႉ ၵွႆးၵွႆးယဵၼ်ၵႂႃႇလွႆးလွႆး။ ၼႆႉ တေလႆႈဝႃႈ မႆႈတႄႉတႄႉၵေႃႈဢမ်ႇၸႂ်ႈ၊ တေလႆႈဝႃႈ ၵတ်းတႄႉတႄႉၵေႃႈဢမ်ႇၸႂ်ႈ။ ပေႃးဢမ်ႇပိုတ်ႇၽတ်ႉလူမ်းပၼ်ၼႆၵေႃႈ သမ်ႉၶႂ်ႈမႆႈယူႇ။ ၵူၺ်းၵႃႈ မႆႈၼႆႉ မၼ်းပႆႇၶိုၼ်းမိူဝ်ႈၵၢင်ဝၼ်း။ ပေႃးၶမ်ႈမႃးၼႆၵေႃႈ ဢဝ်ၽတ်ႉလူမ်းၸွႆႈဢိတ်းၵေႃႈ သၵ်းသႂ်ဢိတ်းၼိုင်ႈ။ ပွင်ႇဝႃႈ မၼ်းယူႇၼႂ်းဢုပဵၵ်ႉၶႃႇ။ ၼႂ်းၼိုင်ႈဝၼ်းဝၼ်းၼႆႉ မၼ်းပေႃးမီးလွင်ႈတၢင်းလႅၵ်ႈလၢႆႈဢေႃႈၼႃႇ။ ၶၢဝ်းၵတ်းၵေႃႈမိူၼ်ၼၼ်ၼႃႇ၊ ၶၢဝ်းမႆႈၵေႃႈမိူၼ်ၼၼ်ၼႃႇ။ ပေႃးၶၢဝ်းၵတ်းၼႆႉ ပေႃးၵၢင်ၼႂ်ၸဝ်ႉ ၵတ်းပူၼ်ႉၼႃႇ၊ ဢၼ်ၵတ်းပူၼ်ႉၼႃႇၵေႃႈ သမ်ႉပဵၼ်တုၵ်ႉၶၼၼ်ႉၵေႃႈ။ ၵမ်းၼႆႉ ထိုင်တီႈၵၢင်ဝၼ်းမႃးၼႆႉ ၶႅၼ်းၼိုင်ႈ ၵတ်းဢႃႈ ဢုၼ်ႇဢႃႈ ယူႇငၢႆႈၵႂႃႇငၢႆႈၼိုင်ႈဢႃႈ။ ပေႃးပဵၼ်ၶၢဝ်းၵတ်းၼၼ်ႉၼႃႇ ၵၢင်ဝၼ်းသမ်ႉယူႇငၢႆႈၵမ်းၼႆႉ။ ၵမ်းၼႆႉ ထိုင်တီႈလႃႈဝၼ်းမႃးၼႆႉ တေလႆႈဝႃႈ ၵတ်းတႄႉတႄႉၵေႃႈဢမ်ႇၸႂ်ႈ၊ တေဝႃႈ ဢုၼ်ႇတႄႉတႄႉၵေႃႈဢမ်ႇၸႂ်ႈ။ ၼႆႉၵေႃႈ တွၼ်ႈၼင်ႇ ၶၢဝ်းၵတ်းၶၢဝ်းမႆႈၼႆႉၵေႃႈ မၼ်းၵေႃႈတိုၼ်းၸႅၵ်ႇၽႄဝႆႉလီလီၼႃႇ။ ႁဝ်းဝႃႈ ပေႃးၶၢဝ်းမႆႈမႃးၼႆႉ ၵၢင်ၼႂ်ၸဝ်ႉၼႆႉ ပဵၼ်သုၶဝေႇတၼႃႇ၊ ၵၢင်ဝၼ်းမႃးၼႆႉ ပဵၼ်တုၵ်ႉၶဝေႇတၼႃႇ၊ ၶမ်ႈမႃးပဵၼ်ဢုပဵၵ်ႉၶႃႇဝေႇတၼႃႇ။ ပေႃးဝႃႈၶၢဝ်းၵတ်းမႃးၼႆႉ ၵၢင်ၼႂ်ၸဝ်ႉပဵၼ်တုၵ်ႉၶဝေႇတၼႃႇ၊ ပေႃးၵၢင်ဝၼ်းမႃးပဵၼ်သုၶဝေႇတၼႃႇ၊ ပေႃးၵၢင်ၶမ်ႈမႃးၼႆႉ ပဵၼ်ဢုပဵၵ်ႉၶႃႇဝေႇတၼႃႇ။ တွၼ်ႈၼင်ႇဝေႇတၼႃႇၼႆႉၼႆႉၵေႃႈ မၼ်းယင်းတိုၵ်ႉမီးလွင်ႈတၢင်းလႅၵ်ႈလၢႆႈယူႇၼႃႇ။ ဝႃႈၶၢဝ်းလႂ် ၼႆႉႁဝ်းဝႃႈ တေလႆႈဝႃႈပဵၼ်ဢၼ်ႁဝ်းလိူၵ်ႈလႆႈႁႃႉၼႆ မၼ်းလိူၵ်ႈလႆႈလူး။ ပေႃးမၼ်းမႆႈ ယႃႇပေမၼ်းမႆႈၼႃႇ ၵေႃႈဢမ်ႇဝႃႈလႆႈလူး။ ပေႃးမၼ်းၵတ်းၼႆၵေႃႈ ယႃႇပေၵတ်းပူၼ်ႉၼႃႇၼႆၵေႃႈ ဢမ်ႇဝႃႈလႆႈလူး။ ၾူၼ်မၼ်းတူၵ်း မၼ်းၵႆႉတူၵ်းၼႃႇ ယႃႇပေပေႉၵႆႉတူၵ်းၶၼ်ၼၼ်ႉၼႃႇ ၼႆၵေႃႈ ဢမ်ႇဝႃႈလႆႈလူး။ မၼ်းမႆႈၼႃႇ ၶႂ်ႈႁႂ်ႈၾူၼ်တူၵ်း ၼႆၵေႃႈ ဢမ်ႇဝႃႈလႆႈၼႃႇ။ မၼ်းဢုပ်ႉပိူင်ႇလႆႈလူး။ လွင်ႈတၢင်းသၽႃႇဝ ထိင်ႈထုင်း တီႈဢၼ်မၼ်းပဵၼ်ယူႇၼၼ်ႉ လွင်ႈတၢင်း သေႃးမၼသဝေႇတၼႃႇ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼႆႉ ၼႂ်းၸႂ်တႄႉ ၶႂ်ႈလႆႈသေႇသေႇ ၶႂ်ႈမီးၵူႈဝၼ်းၼေႃႈ။ ယႃႇပေမၼ်းမီးလွင်ႈတၢင်းတုၵ်ႉၶ ႁႂ်ႈမီးသုၶ ပိူင်ၼိုင်ႈပိူင်လဵဝ် ၵႆႉၶိင်ႇလႂ်ၶၢဝ်းလႂ်ယၢမ်းလႂ်ၵေႃႈယဝ်ႉၼႆႉ မၼ်းပဵၼ်လႆႈၼႃႇ။ လႄႈၵေႃႈ ပေႃးဝႃႈမၼ်းပဵၼ်လႆႈၼၼ်ႉၼႆၵေႃႈ ဢၼ်ပျေႃႇဢၼ်မူၼ်ႈဢၼ်သိူဝ်းၼၼ်ႉၼႆၵေႃႈ ယႃႇပေထၢင်ႇဝႃႈႁဝ်းႁႃလႆႈ၊ ယႃႇပေထၢင်ႇဝႃႈႁဝ်းသိုဝ်ႉလႆႈ၊ ယႃႇပေထၢင်ႇဝႃႈႁဝ်းႁဵတ်းလႆႈ။ မၼ်းတိုၼ်းယူႇၼႂ်းၼိူဝ်ဢႃႇၼႃႇဢမ်းၼၢတ်ႈၶွင်ႁဝ်းလႆႈ။ မၼ်းတိုၼ်းပဵၼ်သၽႃႇဝၶွင်မၼ်းယူႇၸိူင်ႉၼၼ်ၼႃႇ။ ႁဝ်းတိုၼ်းဢုပ်ႉပိူင်ႇၽွင်းငမ်းမၼ်းလႆႈဢိတ်းၼၼ်ႉၼႃႇ။ ယွၼ်ႉပိူဝ်ႈသင်လႃႇ၊ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်း ဢၼ်ပျေႃႇၼၼ်ႉၵေႃႈ မၼ်းမႃးၵႃႈၵဝ်ယဝ်ႉ။ ယႃႇပေၼႅတ်ႈၸူမ်း ယႃႇပေလိုမ်းတူဝ်။ တုၵ်ႉၶၼၼ်ႉၼႆႉ ယႃႇပေၼႅတ်ႈၵူဝ်။ ၼၼ်ႉၵေႃႈ ၵမ်းပႃႈယဝ်ႉ မၼ်းတေႁၢႆၼင်ႇၵဝ်ႇ။ ၼႂ်းထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ပေႃးဢၼ်ပျေႃႇမူၼ်ႈသိူဝ်းမႃးၼႆႉ မၼ်းၸူမ်းလူး၊ ဢၼ်တုၵ်ႉၶမႃးၼႆႉ သမ်ႉၵူဝ်လူး ဢမ်ႇၶႂ်ႈထူပ်းၶႂ်ႈၺႃး။ ပေႃးဢုပဵၵ်ႉၶႃႇမႃးၼႆႉ သမ်ႉၶၢၼ်ႉၼင်ႇၵဝ်ႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ ဢၼ်ပျေႃႇဢၼ်မူၼ်ႈဢၼ်သိူဝ်းမႃးၵိူဝ်ၵေႃႈယဝ်ႉ ယႃႇပေၼႅတ်ႈၸူမ်း။ ဢၼ်တုၵ်ႉၶမႃးၵိူဝ်ၵေႃႈယဝ်ႉ ယႃႇပေၼႅတ်ႈၵူဝ်။ ဢေႇၶႃႇမႃးၵိူဝ်ၵေႃႈယဝ်ႉ ယႃႇပေၼႅတ်ႈၶၢၼ်ႉ။ ပေႃးႁဝ်းမေႃဝူၼ်ႉထတ်းသၢင်လွင်ႈ တၢင်းတီႈဢၼ်မၼ်းပဵၼ်ယူႇၸိူင်ႉၼၼ်ၼၼ်ႉၼႆႉ ႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ၼႆႉ ဢၼ်ႁဝ်းဢမ်ႇႁူႉမႃးၼႆႉၵေႃႈ ႁဝ်းၵေႃႈႁူႉမႃးဢိတ်းၼိုင်ႈ၊ ဢၼ်ႁဝ်းႁူႉမႃးဢိတ်းယဝ်ႉၼႆႉၵေႃႈ ႁဝ်းၵေႃႈသမ်ႉႁူႉမႃးၼမ်ၼမ်။ ဢၼ်ႁဝ်းႁူႉမႃးၼမ်ၼမ်ယဝ်ႉၼႆႉၵေႃႈ ႁဝ်းၵေႃႈႁူႉမႃးတႄႉတႄႉ။ ဢၼ်ႁဝ်းႁူႉမႃးတႄႉတႄႉယဝ်ႉၼႆႉၵေႃႈ ႁဝ်းၵေႃႈႁူႉႁတ်းႁတ်းမႃး။ ဢီႈသင်ၵေႃႈ မၼ်းၵိူတ်ႇပႃးမႃးၼေႃႈ။ ႁဝ်းၵေႃႈတေလႆႈၽိုၵ်း တေလႆႈႁဵၼ်း တေလႆႈထွမ်ႇ တေလႆႈၵျၢင်ႉတိုဝ်းၵမ်ဢဝ် မၼ်းၸင်ႇတေမေႃႁူႉ။ ပိူၼ်ႈႁွင်ႉဝႃႈ သုတမယၺၢၼ်ႇ။ လႆႈၾင်းထွမ်ႇဢဝ် ၶဝ်ႈၸႂ်လီလီ ဢဝ်ဢိတ်းဢိတ်း ဢၼ်ႁဵတ်းလႆႈလူဝ်ႇႁဵတ်းၼမ်ၼမ်။ ပေႃးဝႃႈ သုတမယၺၢၼ်ႇယဝ်ႉၼႆၵေႃႈ ၽႃႇဝၼႃႇမယၺၢၼ်ႇၼႃႇ ဢၼ်ႁဝ်းမႃးၼင်ႈလပ်းတႃမိူဝ်ႈလဵဝ်ၼႆႉ ဢၼ်ႁဝ်းလႆႈထွမ်ႇမႃး ႁဝ်းၵေႃႈသမ်ႉၼင်ႈလပ်းတႃတူၺ်း ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်။ ၸိၼ်ႇတႃႇမယၺၢၼ်ႇၼႆႉ ဝူၼ်ႉတူၺ်းၼႂ်းၸႂ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇ။ ဢၼ်ၼႆႉ ႁဝ်းပေႃးဝႃႈၵႂႃႇၼႆႉ မီးသၢမ်ပိူင်ၼၼ်ႉ။ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ဝူၼ်ႉထတ်းသၢင်တူၺ်းလွင်ႈၸႂ်၊ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ဝူၼ်ႉတူၺ်းတီႈတူဝ်၊ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ ဝူၼ်ႉတူၺ်းတီႈဝေႇတၼႃႇ။ လႆႈသၢမ်ဢၼ်ၼၼ်ႉၼႃႇ။ ၵမ်းၼႆႉ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ ဢၼ်ၼႆႉ မၼ်းႁုပ်ႈၸူးႁူဝ် ပေႃးထမ်ႇမႃႇဢၼ်ဝႃႈၼၼ်ႉ ပေႃးမၼ်းၽၢၼ်ႇမႃးသၢမ်တူဝ်သၢမ်ဢၼ်ၼႆႉ ပေႃးမၼ်းၶဝ်ႈၸႂ် မၼ်းႁၼ်ၼမ်ၼမ် ဝူၼ်ႉၼမ်ၼမ် ဝူၼ်ႉၼမ်ၼမ် ႁၼ်ၼမ်ၼမ် ယဝ်ႉၼႆၸိုင်ၼႆႉ မၼ်းၵႂႃႇတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်လူးၼႆ ဢၼတ်ႉတ ယဝ်ႉၵမ်းလဵဝ် မၼ်းတူဝ်ၵဝ်ဝူၼ်ႉတႂ်ႈဝူၼ်ႉၼိူဝ်ဢဝ်ဢႃႈ။ မိူဝ်ႈမၼ်းမႃးတီႈၸဵပ်းၼၼ်ႉ မၼ်းပဵၼ်ႁိုဝ်လႃႇ၊ မႃးတီႈဝေႇတၼႃႇၼၼ်ႉ မၼ်းမိူၼ်ၼင်ႇႁိူဝ်း မၼ်းၼိမ်ယဝ်ႉဢမ်ႇၵႃးၼႆႁႃႉ မၼ်းတေၸူႉၵၼ်ၼႃႇ၊ ၸူႉမၼ်းသမ်ႉၶဵင်ႇဢႃႈ ၵမ်းၼႆႉ ၶဵင်ႇၶိုၼ်ႈ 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 ႁႅင်းၶိုၼ်ႈ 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 ၵူၺ်းၵႃႈၼိမ်ယူႇ ၵူၺ်းၵႃႈသမ်ႉႁႅင်းၶိုၼ်ႈ မိူၼ်ၼင်ႇၼမ်ႉပၢင်ႇလၢႆႇ တီႈဢၼ်ၶိုၼ်ႈမၼ်းယႂ်ႇၶိုၼ်ႈ ယႂ်ႇၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ ၸိူင်ႉၼၼ်ၼႃႇ။ ထိုင်တီႈႁႅင်းၶိုၼ်ႈ ႁႅင်းၶိုၼ်ႈမႃးၼႆႉ ပေႃးႁဝ်းမေႃပွႆႇၽႃႈဝၢင်းလႆႈ ဢၼ်လမ်ႇလွင်ႈၼႆႉ ယႃႇပေၸိူၵ်ႈမၼ်းၶၢတ်ႇၼၼ်ႉၼႃႇ။ မၼ်းႁႅင်းၶိုၼ်ႈ ႁႅင်းၶိုၼ်ႈ ၵႃႈႁိုဝ်ၵေႃႈယဝ်ႉ။ မၼ်းမိူၼ်ၼင်ႇႁိူဝ်း တီႈဢၼ်ႁဝ်းမတ်ႉၸိူၵ်ႈဝႆႉလႆ မိူဝ်ႈႁူဝ်လူင်ငဝ်ႈမၼ်းၼႃႇ ႁဝ်းဝႃႈၼၼ်ၼႃႇ။ မိူဝ်ႈမၼ်းပႆႇႁၼ်ၸဵပ်းလႆႈၵေႃႈ မၼ်းၽတ်ႉၵႂႃႇၽတ်ႉမႃး၊ ထိုင်တီႈႁၼ်ၸဵပ်းမႃးၼႆႉ မၼ်းၵွႆႈၵွႆႈၼိမ်မႃး၊ ထိုင်တီႈႁၼ်ယဝ်ႉႁၼ်ထႅင်ႈ ဢၼုလေႃးမၺၢၼ်ႇ ဢၼ်ဝႃႈၼၼ်ႉ မၼ်းၵိူတ်ႇၶိုၼ်ႈမႃးယဝ်ႉ ႁွင်ႉဝႃႈပဵၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇယဝ်ႉ။ မၼ်းတေၸူႉ လူမ်းၼႆႉ မၼ်းတေၸူႉမႃး ၵူႈၽၢႆႇၵူႈပၢႆး မၼ်းၽတ်ႉၵႂႃႇဢဝ်ဢႃႈ။ တၢင်းဢွၵ်ႇ တၢင်းတူၵ်း တၢင်းႁွင်ႇ တၢင်းၸၢၼ်း မၼ်းၽတ်ႉမႃး ၽွမ်ႉၵၼ်ယဝ်ႉၼႆၵေႃႈ မၼ်းၽတ်ႉမႃးၸူးတီႈဢၼ်ႁိူဝ်းလမ်းလဵဝ်ၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ လူမ်းမၼ်းၽဵင်ႇပဵင်းၵၼ်ယဝ်ႉၼႆလႄႈ မၼ်းၵေႃႈႁဵတ်းႁႂ်ႈႁိူဝ်းၼၼ်ႉၼိမ်။ ပေႃးႁဵတ်းႁႂ်ႈႁိူဝ်းၼိမ်ယဝ်ႉၼႆ မၼ်းၵေႃႈႁဵတ်းႁႂ်ႈႁိူဝ်းၼၼ်ႉသုင်ၶိုၼ်ႈ။ ႁဵတ်းႁႂ်ႈႁိူဝ်းၼၼ်ႉ ႁၼ်ၸႅင်ႈၸႅင်ႈလႅင်းလႅင်းလီလီ၊ မၼ်းႁၼ်ဝႆႉပဵၼ်လၢႆလၢႆဢၼ်ၼႃႇ။ ဢၼ်ၼၼ်ႉၼႃႇ ပဵၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ၵမ်းၼႆႉ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ ဢေႃႈ ၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းပဵၼ်ယူႇၼၼ်ႉ တီႈဢၼ်မၼ်းၽၢၼ်ႇပူၼ်ႉမႃး လွင်ႈၸိတ်ႉတ ၵႃႇယ ဝေႇတၼႃႇ တီႈဢၼ်မၼ်းပဵၼ် တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးယူႇၼၼ်ႉၼႆၵေႃႈ မၼ်းၵႂႃႇတီႈၸႂ်ၵေႃႈ ဢမ်ႇမီးၸႂ် ဢၼတ်ႉတ၊ ၵႂႃႇတီႈတူဝ်ၵေႃႈ ဢမ်ႇမီးတူဝ် ဢၼတ်ႉတ၊ ၵႂႃႇတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇမီး ဢၼတ်ႉတ၊ ဢမ်ႇၸႂ်ႈၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ဢၼ်မၼ်းဝူၼ်ႉႁၼ်ၼႆႉ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈဝႃႈ မၼ်းၽၢၼ်ႇပူၼ်ႉမႃးလွင်ႈ တီႈႁိူဝ်းဢၼ်မၼ်းလႆၵႂႃႇယဝ်ႉၼၼ်ႉၼႆၸိုင် မိူဝ်ႈဢၼ်မၼ်းပိဝ်ၼႆႉပဵၼ်ႁိုဝ်၊ မိူဝ်ႈဢၼ်မၼ်းပႆႇပိဝ်ၼႆႉပဵၼ်ႁိုဝ်၊ မိူဝ်ႈဢၼ်မၼ်းၼိမ်ၽတ်ႉၽွင်းမႃး ၵူႈၽၢႆႇၵူႈပၢႆး သမ်ႉပဵၼ်ႁိုဝ် မၼ်းႁူႉႁၼ်တၼ်းၸွမ်းမူတ်းယဝ်ႉၼႃႇ။ တီႈယဝ်ႉယဝ်ႉမၼ်းၼႆႉ ၵေႃႈႁိူဝ်းမၼ်းလႆ ၸိူၵ်ႈမၼ်းၶၢတ်ႇဝႆႉယဝ်ႉ၊ မၼ်းလူဝ်ႇထိင်းႁိုဝ်လႆႈဝႃႈ ဢၼ်လႂ်ပဵၼ်ဢၼ်လႂ် ၵေႃႈႁိုဝ်မၼ်းႁူႉၵႂႃႇ။ ပေႃးမၼ်းႁူႉၵႂႃႇလီလီယဝ်ႉၼႆၸိုင် ၼႆႉဝႃႈ ၵူႈၸိူဝ်ႉၵူႈလွင်ႈ တီႈဢၼ်မၼ်းၵိူတ်ႇၶိုၼ်ႈပဵၼ်ယူႇၼၼ်ႉ မၼ်းၵိူတ်ႇၶိုၼ်ႈတင်ႈယူႇယဝ်ႉလူႉၵႂႃႇ၊ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ၊ မၼ်းၶႂ်ႈပဵၼ်ၵေႃႈပဵၼ်ၵႂႃႇ၊ မၼ်းၶႂ်ႈၽတ်ႉၶႂ်ႈတူၵ်းၵႂႃႇၸိူင်ႉႁိုဝ်ၼႆ ၵမ်းလိုၼ်းသုတ်းမႃးၵေႃႈ မၼ်းတေၼိမ်ၵူၺ်း။ ဝေႇလႃႇမၼ်းၶႂ်ႈၼိမ်ယူႇၸိူင်ႉႁိုဝ်ၼႆသေတႃႉၵေႃႈ မၼ်းပႆႇၼိမ်လႆႈတႄႉတႄႉ။ ထိုင်တီႈမၼ်းၼိမ်လႆႈတႄႉတႄႉမႃးယဝ်ႉၼႆၸိုင်ၼႆ မၼ်းသမ်ႉၽတ်ႉၶိုၼ်ႈၸူႉၵူႈၽၢႆႇၵူႈပၢႆး မိူၼ်ၼင်ႇတပ်ႉသိုၵ်းလူင်တီႈမၼ်းလေႃႇၸူးႁဝ်းၼၼ်ႉၼႃႇ။ မႃးတၢင်းဢွၵ်ႇတၢင်းတူၵ်း မႃးတၢင်းႁွင်ႇတၢင်းၸၢၼ်း ဝၢင်းမႃးၵူႈၽၢႆႇၵူႈပၢႆး။ ၵူၺ်းၵႃႈ မၼ်းၶႂ်ႈမႃးသိုဝ်ႈၵေႃႈယဝ်ႉ ႁဝ်းလူဝ်ႇတင်ႈလၵ်းမၼ်း ၼႆႉ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉႁဝ်းၼၼ်ႉၼႃႇ ၶိူင်ႈလၢၵ်ႈၼၢၵ်ႈ ဢၼ်ႁဝ်းမီးဝႆႉၼၼ်ႉၼႃႇ ႁဝ်းလူဝ်ႇတင်ႈလႄႈ ဝၢင်းတူၵ်းတိၵ်းတိၵ်းၵႄႈ။ တပ်ႉသိုၵ်းၽႆးမႃးၼႆသင် ပိူၼ်ႈဢဝ်ၵွင်ႈသင် ဝၢင်းမႃးၼႆသင် ဢၼ်ၼႆႉမၼ်းပဵၼ်ထၢတ်ႈၾႆး ႁဝ်းၵေႃႈလူဝ်ႇႁႄႉ ဝႃႈမၼ်းပဵၼ်ထၢတ်ႈၾႆး။ ထၢတ်ႈၼမ်ႉႁႅင်းၶိုၼ်ႈမႃးၼႆၵေႃႈ ႁူႉဝႃႈ ဢေႃႈ ၼႆႉပဵၼ်ထၢတ်ႈၼမ်ႉ ဢမ်ႇဢုပ်ႉပိူင်ႇလႆႈ။ လိၼ်မႃးၼႆသင် ၼႆႉပဵၼ်ထၢတ်ႈလိၼ် ဢမ်ႇဢုပ်ႉပိူင်ႇလႆႈ။ လူမ်းၽတ်ႉႁႅင်းမႃးၼၼ်ႉၼႆသင် ၼႆႉပဵၼ်ထၢတ်ႈလူမ်းၵူၺ်း ဢမ်ႇဢုပ်ႉပိူင်ႇလႆႈ။ ထၢတ်ႈလိၼ်ၼၼ်ႉၼႆၵေႃႈ မၼ်းမႃးသေႇသေႇ၊ ထၢတ်ႈၾႆးၼၼ်ႉၼႆၵေႃႈ မၼ်းမႃးသေႇသေႇ၊ ထၢတ်ႈလူမ်းၼၼ်ႉၼႆၵေႃႈ မၼ်းမႃးသေႇသေႇ၊ ထၢတ်ႈၼမ်ႉၼၼ်ႉၼႆၵေႃႈ မၼ်းၵေႃႈႁႅင်းသေႇသေႇ။ ဢၼ်ၼိုင်ႈယဝ်ႉဢၼ်ၼိုင်ႈ သိုပ်ႇပဵၼ်သိုပ်ႇလူႉၵႂႃႇ၊ မၢင်ပွၵ်ႈၵေႃႈ ထၢတ်ႈၾႆးႁႅင်း၊ မၢင်ပွၵ်ႈၵေႃႈ ထၢတ်ႈလိၼ်ႁႅင်း၊ မၢင်ပွၵ်ႈၵေႃႈ ထၢတ်ႈၼမ်ႉႁႅင်း၊ မၢင်ပွၵ်ႈၵေႃႈ ထၢတ်ႈလူမ်းႁႅင်း။ ၵူၺ်းၵႃႈ တီႈၵမ်းလိုၼ်းသုတ်းမႃးၼၼ်ႉ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းပေႃႇၵိူတ်ႇၶိုၼ်ႈပဵၼ်မႃး ၵိူတ်ႇၵိူတ်ႇယဝ်ႉဢႃႈ။ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းၵိုမ်းႁဵတ်းဢၼ် ၼႂ်းရုပ်ႈထၢတ်ႈၼၢမ်ႇထၢတ်ႈၼၼ်ႉ ၼႂ်းဝေႇတၼႃႇထၢတ်ႈၼၼ်ႉ ႁွင်ႉဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ။ ယွၼ်ႉပိူဝ်ႈဝႃႈ မၼ်းၵိုမ်းသေဢၼ်လႄႈ မၼ်းပဵၼ်တုၵ်ႉၶ။ ၼႃႇမရူႇပင်ႇ ဢၼတ်ႉတႃႇ၊ မၼ်းၵိုမ်းပဵၼ်ဢၼတ်ႉတ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ၊ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ။ ၵွပ်ႈပိူဝ်ႈဝႃႈ မၼ်းၵိုမ်း မၼ်းပဵၼ်ၽေးၽႆး လိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ၊ မၼ်းမီးၽေးၽႆးဢၼ်လႂ် တီႈဢၼ်ႁၢဝ်ႈႁႅင်းၶႅၼ်ႇလိူဝ်ၼႆႉထႅင်ႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ၼၼ်လႄႈ မၼ်းၸင်ႇလႆႈပဵၼ်တုၵ်ႉၶ။ မၼ်းမီးတုၵ်ႉၶဢၼ်လႂ် တီႈမႃးတႅၵ်ႈၼိူင်းလိူဝ်သေ ဢၼ်ႁဝ်းလႆႈမႃးယူႇတၢင်းၶၼ်ႇထႃႇၼႆႉ။ ယွၼ်ႉပိူဝ်ႈသင်လႄႈ ယွၼ်ႉပိူဝ်ႈဝႃႈ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ မီးလွၼ်ႉမီးၵႅၼ်ႇ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ မိူၼ်ၼင်ႇ တူၼ်ႈၵူၺ်ႈမီးလွၼ်ႉ မိူၼ်ၼင်ႇမွၵ်ႇမႆႉမီးတႃ ဢသႃႇရၵထေႇၼ ႁွင်ႉဝႃႈၼႆၼႃႇ။ ၼႆႉ ပေႃးမၼ်းၽုတ်းပေႃႇမႃးၵမ်းလႂ်လႄႈၼႆႉၵေႃႈ ၶိုဝ်းႁူႉႁၼ်တၼ်းသွမ်းမၼ်းၼႆႉ ယႃႇပေၵူဝ်မၼ်းၼၼ်ႉၼႃႇ၊ တင်ႈမၼ်းၼၼ်ႉလႄႈ တူၺ်းမၼ်းလီလီ ႁူႉသၽႃႇဝပိူင်တႄႉမၼ်းလီလီ။ ထိုင်တီႈၵမ်းလိုၼ်းသုတ်း မၼ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆႉ ၵူႈၸိူဝ်ႉၵူႈလွင်ႈၼၼ်ႉ ထိုင်တီႈဢၼ်ႁဝ်းႁၼ်သၽႃႇဝပိူင်တႄႉ တီႈဢၼ်မၼ်းပဵၼ်ၵိူတ်ႇၶိုၼ်ႈပဵၼ်မႃးၼၼ်ႉ သင်ဝႃႈ မၼ်းမီးဢၼိၸ်ႉၸၼႆၵေႃႈ ၼိၸ်ႉၸၼႆႉမီးၼႆႉ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ သင်ဝႃႈမၼ်းမီး လွင်ႈတၢင်းဢၼ်ဢမ်ႇမၼ်ႈၵိုမ်းၼၼ်ႉၼႆၵေႃႈ လွင်ႈတၢင်းမၼ်ႈၵိုမ်းၼႆႉမီး ပဵၼ်ၼိပ်ႉပၢၼ်ႇ။ သင်ဝႃႈမၼ်းမီးလွင်ႈတၢင်းတုၵ်ႉၶၼႆၵေႃႈ လွင်ႈတၢင်းဢၼ်သၼ်တိသုၶၼႆဝႃႈၼႆႉမီး ပဵၼ်ၼိပ်ႉပၢၼ်ႇ။ သင်ဝႃႈမၼ်းမီးလွင်ႈတၢင်းဢၼတ်ႉတ မီးလွၼ်ႉမီးၵႅၼ်ႇၼႆၵေႃႈ ဢၼ်မီးလွၼ်ႉမီးၵႅၼ်ႇၼႆႉမီး ၼႆႉ သႃႇရင်ႇၼႃႇ ဝတ ၼိပ်ႉပႃႇၼင်ႇ ပဵၼ်ၼိပ်ႉပၢၼ်ႇၼႆႉ။ ပေႃးတူၺ်းၵႂႃႇၸိူင်ႉၼႆလႄႈ ဢမ်ႇၵူဝ်ဢမ်ႇႁႄ မၼ်းမႃးၽၢႆႇလႂ်ပၢႆးလႂ် မၼ်းၽတ်ႉတၢင်းဢွၵ်ႇ ပွင်ႇတၢင်းတူၵ်း ၽတ်ႉတၢင်းႁွင်ႇ ပွင်ႇတၢင်းၸၢၼ်း သၽႃႇဝထၢတ်ႈလိၼ်ၼမ်ႉလူမ်းၾႆး တီႈမၼ်းႁဵတ်းႁၢင်ႈသၢင်ႈပွင်ၼၼ်ႉ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ မၼ်းၶၢမ်ႇလႆႈၼႃႇၶႃႈ။ မၼ်းၵေႃႈတႅၵ်ႇယၢႆႈၵႂႃႇ။ ႁွင်ႉဝႃႈ ၸင်ႇဝႃႈ ၼႂ်းယုၵ်ႉ ထၢတ်ႈၼၢမ်ႇထၢတ်ႈ မၼ်းဢမ်ႇမၼ်ႈၵိုမ်း မၼ်းသမ်ႉၶိုၼ်းမႃးငၢပ်ႈၵၼ်တီႈ ၶၼ်ႇထႃႇႁႃႈပိူင်ပဵၼ်ဢၼိၸ်ႉၸ ၶၼ်ႇထႃႇႁႃႈပိူင်ပဵၼ်တုၵ်ႉၶ ၶၼ်ႇထႃႇႁႃႈပိူင်ပဵၼ်ဢၼတ်ႉတ။ ရူႇပၶၼ်ႇထႃႇဢၼိၸ်ႉၸ ရူႇပၶၼ်ႇထႃႇတုၵ်ႉၶ ရူႇပၶၼ်ႇထႃႇဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇဢၼိၸ်ႉၸ ဝိၺ်ႇၺႃႇၼၶၼ်ႇထႃႇတုၵ်ႉၶ ဝိၺ်ႇၺႃႇၼၶၼ်ႇထႃႇဢၼတ်ႉတ ဝေႇတၼႃႇၼၶၼ်ႇထႃႇဢၼိၸ်ႉၸ ဝေႇတၼႃႇၼၶၼ်ႇထႃႇတုၵ်ႉၶ ဝေႇတၼႃႇၼၶၼ်ႇထႃႇဢၼတ်ႉတ သၺ်ႇၺႃႇၼၶၼ်ႇထႃႇဢၼိၸ်ႉၸ သၺ်ႇၺႃႇၼၶၼ်ႇထႃႇတုၵ်ႉၶ သၺ်ႇၺႃႇၼၶၼ်ႇထႃႇဢၼတ်ႉတ သင်ႇၶႃႇရၼၶၼ်ႇထႃႇဢၼိၸ်ႉၸ သင်ႇၶႃႇရၼၶၼ်ႇထႃႇတုၵ်ႉၶ သင်ႇၶႃႇရၼၶၼ်ႇထႃႇဢၼတ်ႉတ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမီးဢၼ်လႂ် တီႈဢၼ်မၼ်ႈမၼ်ႈၵိုမ်းၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ယွၼ်ႉပိူဝ်ႈဝႃႈ မၼ်းမၼ်ႈၵိုမ်းလႄႈ ပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈၼၼ်ႉ ပဵၼ်ဢၼတ်ႉတ။ ဢၼ်ၼႆႉ တီႈဢၼ်မၼ်းႁုပ်ႈၸုႁူဝ် မူတ်းမူတ်း ပိုၵ်းပိုၵ်းသဵင်ႈသဵင်ႈ မႃးပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ မၼ်းၶဝ်ႈမႃးတီႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ မၼ်းတေႁုပ်ႈၸုႁူဝ် မူတ်းမူတ်းသဵင်ႈသဵင်ႈဢႃႈ။ မၼ်းႁူႉဢၼ်လႂ်ပဵၼ်ဢၼ်လႂ်၊ မၼ်းၶႂ်ႈၽတ်ႉၶႂ်ႈႁိုဝ်ၵေႃႈယဝ်ႉ ၶႂ်ႈထွင်းၵႃႈႁိုဝ်ၵေႃႈယဝ်ႉဢႃႈ။ ႁိူဝ်းတီႈမၼ်းလႆၵႂႃႇ ၼႂ်းၼမ်ႉပၢင်ႇလၢႆႇၼႆႉ မိူၼ်ၼင်ႇမၼ်းမီးၸိူၵ်ႈလီလႄႈ မတ်ႉဝႆႉဢႃႈ။ မၼ်းၶႂ်ႈၽတ်ႉၸိူဝ်ႉၽတ်ႉ ၽတ်ႉတၢင်းဢွၵ်ႇပွင်ႇတၢင်းတူၵ်း ၽတ်ႉတၢင်းႁွင်ႇပွင်ႇတၢင်းၸၢၼ်း ဝႃႈတပ်ႉသိုၵ်းလူင် တပ်ႉသိုၵ်းၾႆး တပ်ႉသိုၵ်းၼမ်ႉ တပ်ႉသိုၵ်းယၢမ်းလိၼ် တပ်ႉသိုၵ်းလူမ်း ဢၼ်မၼ်းမႃးၵူႈၽၢႆႇၵူႈပၢႆးၼၼ်ႉ မၼ်းဝၢင်းမႃး ဝၢင်းမႃး ဝၢင်းမႃးၸိူဝ်းၵေႃႈယဝ်ႉၼႆၵေႃႈ မၼ်းတုမ်ႉတိူဝ်ႉလႆႈ။ မၼ်းတိုၼ်းယၢင်ႇတူၵ်း ယၢင်ႇတူၵ်း ယၢင်ႇတူၵ်း မၼ်းတိူဝ်ႉတူဝ်မၼ်းလႆႈ။ ၼႆႉ ပေႃးႁဝ်းတင်ႈလၵ်း မၼ်ႈၵိုမ်းမႃးၼႆၵေႃႈ ႁူႉႁၼ်တၼ်းၸွမ်း ဢၼ်တႃႇမၼ်းတေတုမ်ႉတိူဝ်ႉလႆႈ မၼ်းမီးၼႆႉ ပေႃးႁူႉႁၼ်တၼ်းၸွမ်းမၼ်းယဝ်ႉၼႆၵေႃႈ လွင်ႈတၢင်းဢၼ်ႁဵတ်းႁၢင်ႈသၢင်ႈပွင် လွင်ႈတၢင်းဢၼ်မီးလွင်ႈတၢင်းယိုတ်ႈယႅပ်ႈၵပ်းမၼ်းဝႆႉၼႆၵေႃႈ မၼ်းၵေႃႈၶၢတ်ႇလူင်း။ တီႈတႄႉငဝ်ႈမၼ်းတႄႉတႄႉ မၼ်းပဵၼ်ဢတ်ႉတ ပဵၼ်ၵဝ်ၼၼ်ႉၵမ်းလဵဝ်ဢႃႈ။ ပေႃးပွႆႇၵဝ်ပႅတ်ႈယဝ်ႉၼႆၵေႃႈ ၵဝ်ၵေႃႈတူၵ်းပႅတ်ႈၵမ်းလဵဝ်ဢႃႈ။ ၵေႃႈၼႆ ပေႃးဢၼ်ၼႆႉ ပရမတ်ႉတႄႉတႄႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ၽွင်းယၢမ်းလဵဝ်ၼႆႉ ဢၼ်ႁဝ်းမႃးၼင်ႈလပ်းတႃမိူဝ်ႈလဵဝ်ၼႆႉ ဢၼ်ႁၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသမ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသမ်ႉၼႆႉ ႁဝ်းသမ်ႉတေယုမ်ႇဝႃႈပဵၼ်တူဝ်ႁဝ်း မၼ်းဢမ်ႇၸႂ်ႈတူဝ်ႁဝ်း။ ၸဵပ်းဢၼ်ဝႃႈၼႆႉ တီႈမၼ်းၵိူတ်ႇၶိုၼ်ႈတီႈတူဝ်ၼႆႉ ႁူဝ်ၵဝ်ၸဵပ်း ၶႃၵဝ်ၸဵပ်း မိုဝ်းၵဝ်ၸဵပ်း တူဝ်ၵဝ်ၸဵပ်း တွင်ႉၵဝ်ၸဵပ်း ႁူဝ်ၵေႃႈဢမ်ႇမီး ၶႃၵေႃႈဢမ်ႇမီး မိုဝ်းၵေႃႈဢမ်ႇမီး တူဝ်ၵေႃႈဢမ်ႇမီး တွင်ႉၵေႃႈဢမ်ႇမီး မၼ်းပဵၼ်ဢၼတ်ႉတ။ ဢၼ်ဝူၼ်ႉၸိူင်ႉၼၼ်ၼႆႉ ႁွင်ႉဝႃႈပဵၼ် ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ၼႂ်းၵႃႇယႃႇၼုပတ်ႉသၼႃႇ သတိပထၢၼ်ႇၼႆႉၼႆႉ မၼ်းမီးဢၵျွင်းတုၵ်ႉၶ လႄႈ ဢၵျူဝ်းတုၵ်ႉၶ ယူႇၸွမ်းမၼ်း။ ဢၵျွင်းတုၵ်ႉၶၼႆႉ ဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ဢႃႈ။ ဢၵျူဝ်းတုၵ်ႉၶ သမ်ႉဝႃႈပဵၼ်ၸဵပ်းဢႃႈ။ ႁူဝ်ၵဝ်ၸဵပ်း ၶႃၵဝ်ၸဵပ်း၊ ႁူဝ်ၵဝ်ၼႆႉပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ၊ ဢႅဝ်ၼႆႉပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ၊ ၵူၼ်ႈဢၼ်ဝႃႈၼၼ်ႉပဵၼ်ဢၵျွင်းတုၵ်ႉၶ၊ ၸဵပ်းၼၼ်ႉပဵၼ်ဢၵျူဝ်းတုၵ်ႉၶ၊ တွင်ႉဢၼ်ဝႃႈၼၼ်ႉပဵၼ်ဢၵျွင်းတုၵ်ႉၶ၊ ၸဵပ်းၼၼ်ႉပဵၼ်ဢၵျူဝ်းတုၵ်ႉၶ။ ဢၼ်ၼႆႉမၼ်းၵိုၵ်းၵၼ်လီလီၵႃႈ။ ပေႃးႁဝ်းၸုၼ်ႉၽႃႈဝႃႈ မၼ်းဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ပေႃးမၼ်းဢမ်ႇၸႂ်ႈတူဝ်ၵဝ် မၼ်းပဵၼ်ယၢင်ႇဢႃႈ၊ သင်ဝႃႈမၼ်းမီးၶေႃႈထၢမ်ၸိူင်ႉၼၼ်မႃး မၼ်းပဵၼ်ရုပ်ႈထၢတ်ႈ။ ရုပ်ႈထၢတ်ႈမၼ်းပဵၼ်ႁိုဝ်လႃႇ၊ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ မၼ်းယိုဝ်းမႃးၵူႈၽၢႆႇၵူႈပၢႆး လူမ်းၽတ်ႉထွင်ႈမႃးၵူႈၽၢႆႇၵူႈပၢႆး၊ ထိုင်တီႈမၼ်းၼိမ်မႃးယဝ်ႉ ၽတ်ႉၼိမ် ၽတ်ႉၼိမ်ၶိုၼ်ႈမႃးယဝ်ႉၼႆႉ မၼ်းသမ်ႉႁႅင်းၶိုၼ်ႈ ႁႅင်းၶိုၼ်ႈမႃး ၼိမ်တိုၼ်းၼိမ်ၵေႃႈ တိုၼ်းႁႅင်းတိုၼ်းၶဵင်ႇမႃးယဝ်ႉၼႆႉ မၼ်းဢမ်ႇၶႂ်ႈၵူဝ်မႃး။ ပေႃးပဵၼ်ၼၼ်ၼႆႉ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼႃႇၶႃႈ။ မၼ်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈပဵၼ် ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ မိူဝ်ႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼၼ်ႉ ၸႂ်ၼႆႉၵေႃႈ ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇၼႃႇ။ ၸႂ်တေပုတ်းတေၶၢတ်ႇယဝ်ႉဝႃႈ တေတၢႆယဝ်ႉဝႃႈ ပေႃးပဵၼ်ၵၼ်ၼႆ တၢၼ်ႇလိူဝ်ၼႆႉ ၸႂ်တၢႆ ပေႃးၶႂ်ႈၵိူတ်ႇ ၶႂ်ႈၵိူတ်ႇယဝ်ႉ ပဵၼ်ၵမ်း ပဵၼ်ၵမ်းဢႃႈ။ ပေႃးယဵၼ်းၸိူင်ႉၼႆၼႆႉ မၼ်း ၸႂ်ၼႆႉ တေၶၢတ်ႇတႄႉယဝ်ႉ တေတၢႆတႄႉယဝ်ႉၼႆ သမ်ႉယုမ်ႇယမ်ဝႃႈ မီးၸႂ်ၵဝ်ဢႃႈ ၵမ်းၼၼ်ႉ။ ၸႂ်ၸဵပ်း ၸႂ်သႅပ်ႇ ၸႂ်မႆႈ ၸႂ်ၵႅၼ်ႇ ၸႂ်ငုတ်းငိတ်းယူႇယၢပ်ႇ ၸိူင်ႉၼႆ။ ဢၼ်ၸႂ်ၼႆႉ ပဵၼ်ဢၵျွင်းတုၵ်ႉၶ၊ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ပဵၼ်ဢၵျူဝ်းတုၵ်ႉၶ။ မၼ်းဢမ်ႇၸႂ်ႈၸႂ်ၵဝ်ၼႆႉ မၼ်းပဵၼ်ဢၼတ်ႉတ။ ဢၼ်ႁဝ်းမေႃဝူၼ်ႉဝႃႈ မၼ်းဢမ်ႇၸႂ်ႈၸႂ်ၵဝ် ဢၼ်ဝႃႈၼၼ်ႉ ပဵၼ်ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ပေႃးဝႃႈမၼ်းပဵၼ်ၸႂ်ၵဝ် မၼ်းပဵၼ်ႁိုဝ်လႃႇ၊ ပဵၼ်ၼၢမ်ႇထၢတ်ႈဢႃႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်လႃႇ၊ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်။ ၸုတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ၸႂ်ႁဝ်းမၼ်းၼႆႉ မီး ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ပဵၼ်ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ၼႆႉ ၼႂ်းပရမတ်ႉ ဢၼ်ႁဝ်းလႆႈထူပ်းၺႃးတႄႉတႄႉ ၵမ်းလဵဝ်ဝႃႈ ဢမ်ႇလူဝ်ႇ မူၼ်ႈလၢမ်းၵႂႃႇ မၼ်းတိုၼ်းတေလႆႈႁၼ်။ ၼင်ႈမိူဝ်ႈလႂ်ၵေႃႈ တိုၼ်းယုမ်ႇယမ်ဝႃႈ ႁၼ်ၵမ်းလဵဝ်ဝႃႈ ဢမ်ႇလူဝ်ႇပႂ်ႉၶိင်ႇ ပႂ်ႉၶၢဝ်း ပႂ်ႉယၢမ်း။ ပေႃးၼင်ႈၼိုင်ၶိုၼ်ႈမႃးၵေႃႈ တိုၼ်းႁၼ်လီလီဢၼ်ၼၼ်ႉ။ ၵေႃႈလႆႈထိုင်တီႈဝႃႈ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ၼႆႉမၼ်းမီး။ ဢဝ်ၸဵပ်းဢၼ်ဝႃႈၼၼ်ႉ ၸဵပ်းဢၼ်ဝႃႈၼၼ်ႉၵေႃႈ ဢမ်ႇမီးၼၼ်ႉၼႃႇ။ ပေႃးဢမ်ႇမီးၸဵပ်း မၼ်းပဵၼ်သင်ၼႃႇ ပဵၼ်ဝေႇတၼႃႇထၢတ်ႈၼႃႇ။ မၼ်းမိူၼ်ႁဝ်းဝႃႈမႃး မိူၼ်ၸိူင်ႉၼၼ်ၼႃႇ ႁိူဝ်းတီႈမၼ်းလႆၵႂႃႇယဝ်ႉၼႆႉ မၼ်းမႃးၵူႈၽၢႆႇၵူႈပၢႆး မၼ်းထူင်ထွင်းဢဝ်ၵူႈၽၢႆႇၵူႈပၢႆး ၵွပ်ႈပိူဝ်ႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆး ႁဵတ်းၵၢၼ်ယူႇ မႃးတင်းသီႇပိၵ်ႉသီႇၽၢႆႇ တၢင်းဢွၵ်ႇၵေႃႈမႃး တပ်ႉသိုၵ်းလူင်တၢင်းဢွၵ်ႇၵေႃႈမႃး တပ်ႉသိုၵ်းလူင်တၢင်းတူၵ်းၵေႃႈမႃး တပ်ႉသိုၵ်းလူင်တၢင်းႁွင်ႇၵေႃႈမႃး တပ်ႉသိုၵ်းလူင်တၢင်းၸၢၼ်းၵေႃႈမႃး တပ်ႉသိုၵ်းၾႆး တပ်ႉသိုၵ်းလိၼ် တပ်ႉသိုၵ်းလူမ်း တပ်ႉသိုၵ်းၼမ်ႉ မႃးၵူႈၽၢႆႇၵူႈပၢႆး ႁႅင်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ။ မၼ်းၸႂ်ႈၼႆႉ ၸဵပ်းတူဝ်ၼၼ်ႉၼႃႇ မၼ်းပဵၼ်ဝေႇတၼႃႇထၢတ်ႈၼႆႉ။ မိူၼ်ႁဝ်းဝႃႈမႃး မိူၼ်ၸဝ်ႈ မၼ်းပဵၼ်ဝေႇတၼႃႇဝႆႉ ဢုပ်ႉပိူင်ႇၽွင်းမၼ်းၼႆႉ ၵဝ်ၸဵပ်း ၵဝ်ဢမ်ႇမီး ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ႁဝ်းမေႃဝူၼ်ႉပွင်ႇၸိူင်ႉၼၼ်ၼၼ်ႉၼႆႉ ပွင်ႇဝႃႈပဵၼ်သင်လႃႇ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼႃႇ။ ၵမ်းၼႆႉ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼႆႉ ဢၼ်ၼႆႉမၼ်းႁူႉၸူးႁူႉမူတ်းမူတ်းသဵင်ႈသဵင်ႈဢႃႈ။ သမ်ႇမႃႇတိတ်ႉထိႁၼ် ထမ်းမီးႁၼ်ၼႃႇ၊ သမ်ႇမႃႇသင်ႇၵပ်ႉပ ထမ်းၸႂ်ႁူႉ၊ ထမ်းမီးႁၼ် ႁၼ်သင်လႃႇ၊ ႁၼ်တုၵ်ႉၶ ထမ်းၸႂ်ႁူႉ ႁူႉသင်လႃႇ၊ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်သင်၊ ႁၼ်ၸဵပ်း ထမ်းၸႂ်ႁူႉ ႁူႉသင်၊ ႁူႉၸဵပ်းပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ႁၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင်ၸူႉ တုမ်ၸပ်းယၢၼ် ၸိုမ်းယွတ်ႇ ပဵၼ်တု ၼႆႉ ထမ်းမီးႁၼ်။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင်ၸူႉ တုမ်ၸပ်းယၢၼ် ၸိုမ်းယွတ်ႇ ပဵၼ်တု ၼႆႉပဵၼ်ဢၼတ်ႉတ။ ဢၼ်ၼႆႉမၼ်းႁူႉႁူဝ်မူတ်းမူတ်းသဵင်ႈသဵင်ႈဢႃႈ။ ဢၼ်တီႈႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉ မၼ်းႁၼ်သၽႃႇဝတြႃး ႁၼ်သၽႃႇဝထမ်း တီႈမၼ်းၵိူတ်ႇၶိုၼ်ႈပဵၼ်ယူႇယဝ်ႉဢႃႈ။ မၼ်းလဵၼ်ႈလႄႈ မၼ်းႁူႉႁၼ်လီလီ ၸႅင်ႈၸႅင်ႈလႅင်းလႅင်း ၼႆႉႁွင်ႉဝႃႈ ထမ်းမီးၵေႃႈႁၼ် ထမ်းၸႂ်ၵေႃႈႁူႉ။ ဢၼ်ၼႆႉ ပေႃးမၼ်းပဵၼ်လွၵ်းလၢႆးၸိူင်ႉၼၼ်ယဝ်ႉၼႆႉ ၶဝ်ႈမႃးၼႂ်းထမ်ႇမႃႇၼုပတ်ႉသၼႃႇ သတိပထၢၼ်ႇယဝ်ႉဢႃႈ။ ဝေႇလႃႇတီႈတႄႉတႄႉၼႆႉ မၼ်းတိုၼ်းတိုတ်ႉၸၼ်ၵၼ်မႃး တီႈတီႈၼၼ်ႉၼႃႇ။ ပေႃးႁဝ်းတူၺ်းတီႈၵႃႇယၼႆႉၵေႃႈ ၸိတ်ႉတ ဝေႇတၼႃႇ ထမ်ႇမၼႆႉ မၼ်းမႃးၸူးတီႈၼၼ်ႈ။ ပေႃးႁဝ်းတူၺ်းတီႈၸိတ်ႉၽၼႆႉၵေႃႈ ဝေႇတၼႃႇ ထမ်ႇမ ၵႃႇယ မႃးၸူးတီႈၸိတ်ႉၽၼၼ်ႉၼႃႇ။ ပေႃးႁဝ်းတူၺ်းတီႈဝေႇတၼႃႇၼႆႉၵေႃႈ ၵႃႇယ ၸိတ်ႉတ ထမ်ႇမ မႃးၸူးတီႈၼၼ်ႈၼႃႇ။ ပေႃးႁဝ်းတူၺ်းတီႈထမ်ႇမၼႆႉၵေႃႈ ၵႃႇယ ၸိတ်ႉတ ဝေႇတၼႃႇ မႃးၸူးတီႈၼၼ်ႈၼႃႇ။ မၼ်းၽႃႈၵၼ်လႆႈ မၼ်းတိုၼ်းၵိုၵ်းၸွမ်းၵၼ်တီႈတီႈၼၼ်ႈၼႃႇ။ မၼ်းတိုၼ်းပဵၼ်ထမ်းဢၼ်လႆႈၵိုၵ်းၸွမ်းၵၼ်တင်းသီႇတူဝ် ၼႂ်းၵႃႇယ ၸိတ်ႉတ ဝေႇတၼႃႇ ထမ်ႇမၼၼ်ႉ ၼႂ်းမႁႃႇသတိပထၢၼ်ႇလူင်ၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်တူဝ်ပရမတ်ႉတႄႉတႄႉ။ ပေႃးႁဝ်းႁဵတ်း ႁဝ်းၸၢင်ႈ ႁဝ်းတိုဝ်းၵမ်ၼႆႉ မၼ်းလႆႈတင်းလၢႆးလဵဝ်ဢႃႈ။ ဢမ်ႇဝႃႈလွင်ႈသတိပထၢၼ်ႇသီႇတၢင်းၼွၵ်ႈလႄႈသင် ဢမ်ႇဝႃႈလွင်ႈသတိပထၢၼ်ႇသီႇတၢင်းၼႂ်းလႄႈသင်ၼႆႉ မၼ်းတိုၼ်းတႅၵ်ႇတႅၵ်ႇၸႅင်ႈၸႅင်ႈလႅင်းလႅင်းလီလီၵမ်းလဵဝ်ဢႃႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆၵူၺ်းၵေႃႈ မၼ်းၵေႃႈပဵၼ်ဢၼ်ယွတ်ႈမၼ်းယဝ်ႉဢႃႈ။ ၸင်ႇဝႃႈတြႃးဝႃႈၼၼ်ႉ ဢမ်ႇၸႂ်ႈဝႃႈလူဝ်ႇလႆႈဢဝ်မူတ်းမူတ်း ထွမ်ႇလႆႈၵေႃႈလူဝ်ႇထွမ်ႇလီလီ ဢၼ်ဢဝ်လႆႈလူဝ်ႇဢဝ်ဢိတ်းဢိတ်းၼႆႉၼႃႇ ဢၼ်ႁဵတ်းလႆႈလူဝ်ႇႁဵတ်းၼမ်ၼမ်ၼႆႉၼႃႇ မၼ်းၵေႃႈဢမ်ႇပူၼ်ႉယူႇၼႂ်းၼႆႉၵူၺ်းၼင်ႇၵဝ်ႇ ၼႂ်းၵႃႇယ ၸိတ်ႉတ ဝေႇတၼႃႇ ထမ်ႇမ။ ၵူၺ်းၵႃႈ ၼႂ်းၵႃႇယ ၸိတ်ႉတ ဝေႇတၼႃႇ ထမ်ႇမၼႆႉၼႆႉၵေႃႈ မၼ်းယူႇၼႂ်းၶၼ်ႇထႃႇႁႃႈပိူင်ၼႆႉၵူၺ်းၼင်ႇၵဝ်ႇ။ ထိုင်တီႈၼၼ်ႉမႃးယဝ်ႉၼႆၵေႃႈ ၵွႆပႅတ်ႈမူတ်းမူတ်းသဵင်ႈသဵင်ႈ သုတ်းသုတ်းသဵင်ႈသဵင်ႈၵႂႃႇယဝ်ႉၼႆၵေႃႈ ဢတ်ႉတတူၵ်း ဝိၸိၵိတ်ႉသႃႇတူၵ်း မၼ်းၵေႃႈလဵပ်ႈလွႆႉၵႂႃႇ ၶဝ်ႈၵႂႃႇတီႈပဵၼ်ၼိၸ်ႉၸ ဝတၼိပ်ႉပၢၼ်ႇၼႃႇ သုၶဝတၼိပ်ႉပၢၼ်ႇၼႃႇ သႃႇရင်ႇဝတၼိပ်ႉပၢၼ်ႇၼႃႇ ၶဝ်ႈၵႂႃႇႁွတ်ႈၸွတ်ႇထိုင်တီႈၼိၸ်ႉၸ သၼ်ႇတိသုၶ ဢမတထၢတ်ႈ တီႈဢၼ်မၼ်းမီးလွၼ်ႉမီးၵႅၼ်ႇၼႆႉ။ ဢၼ်ၼႆႉၵေႃႈ ႁႂ်ႈဢဝ်ၺၢၼ်ႇပိင်ႇၺႃႇ ႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႃႇ။ သႃႇထု သႃႇ ထု သႃႇထု။